ထိုင် ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈယူႇဢေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေမႃးဢဝ်ပိုၼ်ႉႁူႉပၢႆးႁၼ် ဢၼ်မီးဝႆႉၼႂ်းပပ်ႉၶေႃႈပူင်ၵႂၢမ်းသင်ႇသွၼ် ၸွမ်ပွင်သိုၵ်း တပ်ႉသိုၵ်းမိူင်းတႆး ဢၼ်ၸဝ်ႈၶုၼ်သႃႇ သင်ႇသွၼ်ပွၼ်ႈဢွႆႇပၼ်ဝႆႉ လုၵ်ႈၼွင်ႉတပႄးမၼ်းၸဝ်ႈ ႁူင်းၽိုၵ်းသွၼ်သိုၵ်းမႂ်ႇ ၸုပ်ႈ 26 မိူင်းမႂ်ႇ ဝၼ်းထီႉ 11 2 လိူၼ် ပီ 1993 ပုၼ်ႉၶႃႈဢေႃႈ။ သိုပ်ႇထွမ်ႇငိၼ်းၵႂႃႇသေၵမ်းၶႃႈ။ သိုၵ်းႁၢၼ်ႁဝ်းၶဝ် ၼႂ်းသိုၵ်းမႂ်ႇၼႆႉ ၵဝ်လႆႈႁွင်ႉမႃးလၢတ်ႈ 26 ပွၵ်ႈယဝ်ႉ။ ၸုပ်ႈသူၼႆႉ ပဵၼ်ၸုပ်ႈ 26၊ ၸုပ်ႈသူၼႆႉ မီး 2090 ၵေႃႉ။ ၸွမ်းသဵၼ်ႈတၢင်းသၢႆတၢင်းၵေႃႈ တိုၵ်ႉမႃးယူႇၶိူဝ်းၶိူဝ်း။ မိူဝ်ႈဝႃးမႃးထႅင်ႈ 140 ပၢႆ ပဵၼ်တၢင်းသၢႆသီႇပေႃႉၵမ်ႈၼမ်။ ဝၢႆးၼႆႉ ၵူၼ်းယူႇၼႂ်းဝဵင်းၵေႃႈ တေလႆႈမႃး မုင်ႈမွင်းႁႂ်ႈၵူၼ်းမိူင်းတႆးႁဝ်း ပွင်ႇၸႂ်လႅင်းၸႂ်ဝႃႈ ႁဝ်းၶႂ်ႈလႆႈၶိုၼ်းၸွမ်းၼင်ႇ လိၵ်ႈၶေႃႈမၢႆပၢင်လူင် မိူင်းတႆးႁဝ်း ႁႂ်ႈၵွၼ်းၶေႃ ႁႂ်ႈၵူၼ်းမိူင်းတႆးႁဝ်း လႆႈဢုပ်ႉပိူင်ႇပွင်ၶိုၼ်း။ ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၼႆႉ မီး 26 ၸဝ်ႈၶိူဝ်း သႃႇသၼႃႇႁဝ်း ဢမ်ႇၶတ်းၶႂၢင်ၸႅၵ်ႇၽႄ။ ဝၢႆးၼႆႉမႃး ပၼ်းသေ မုသလိမ်ႇ ၶရိတ်ႉသျၢၼ်ႇၵေႃႈ တေလႆႈမႃးႁဵတ်းသိုၵ်း မိူဝ်ႈလဵဝ်မီးယူႇၵေႃႈ တိုၵ်ႉဢေႇ။ ဢၼ်ၶဝ်ႈထႅဝ်ယူႇမိူဝ်ႈလဵဝ်ၼႆႉ ပဵၼ်လုၵ်ႈမႄႈၽႃႇသႃႇပုတ်ႉထၼမ်။ မိူဝ်းၼႃႈ ၵူႈၸဝ်ႈၶိူဝ်း ၵူႈသႃႇသၼႃႇ တေမႃးႁဵတ်းသိုၵ်း။ ၼႂ်း 26 ၸဝ်ႈၶိူဝ်းၼႆႉ ႁဝ်းဢမ်ႇၸႅၵ်ႇၽႄ ႁဝ်းဝႆႉၽဵင်ႇပဵင်းၵၼ်။ ပလွင်ႈ လီႇသေႃး တႆး ဢႃးၶႃႇ မူးသိူဝ်း ဢီႇၵေႃႈ ၶႄႇ ၵလႃး ၵူႈၸဝ်ႈၶိူဝ်းၼႆႉ ၵွပ်ႈပိူဝ်ႈၵိူတ်ႇမိူင်းတႆး ၵိၼ်ၶဝ်ႈၵိၼ်ၼမ်ႉ ယႂ်ႇၼႂ်းမိူင်းတႆးလႄႈ ႁဝ်းသွၼ်ႇဝႃႈ ပဵၼ်ၵူၼ်းမိူင်းတႆးၼင်ႇၵၼ်။ သွင်သမ်ႉ ၸိူဝ်ႉၸဝ်ႈၸိူဝ်ႉၶုၼ် ဢၵျၢင်ႉၸဝ်ႈဢၵျၢင်ႉၶုၼ် ႁဝ်းဢမ်ႇပၼ်မီးယဝ်ႉ။ ပီႈႁဵတ်းပူဝ်ႇ ၼွင်ႉၶႂ်ႈႁဵတ်းၶုၼ် ဢမ်ႇလႆႈ။ ဢူႈႁဵတ်းပူဝ်ႇ လုၵ်ႈၶႂ်ႈႁဵတ်းၶုၼ်ၵေႃႈ ဢမ်ႇလႆႈ။ ၼွင်ႉၶႂ်ႈႁဵတ်းၸိူင်ႉၼင်ႇပီႈ လုၵ်ႈၶႂ်ႈႁဵတ်းၸိူင်ႉၼင်ႇပေႃႈၵေႃႈ လူဝ်ႇၶတ်းၸႂ်။ ဢဝ်ၼမ်ႉၵတ်ႉဝႃႈ ၼမ်ႉၵတ်ႉႁဝ်းမီးၵႃႈႁိုဝ် ႁဵတ်းၵၢၼ်ၵႂႃႇၵႃႈၼၼ်ႉ။ ၼမ်ႉၵတ်ႉႁဝ်းၼႆႉ ထိင်းလႆႈဢုပ်ႉလႆႈ ပႅတ်ႇၵေႃႉႁႃႉ၊ 80 ႁႃႉ၊ 800 ႁႃႉ၊ 8000 ႁႃႉ၊ 80000 ႁႃႉ။ ဢဝ်ၼမ်ႉၵတ်ႉမေႃထိင်းၼၼ်ႉသေ ႁဵတ်းၸဝ်ႈႁဵတ်းၶုၼ်။ ၼမ်ႉၵတ်ႉၼႆႉ ၵွပ်ႈမၼ်းလမ်ႇလွင်ႈလႄႈ တေလႆႈဢဝ်ၼမ်ႉၵတ်ႉတူဝ်ၸဝ်ႈၵဝ်ႇသေ ႁဵတ်းၵၢၼ်ၵူၺ်း။ တေႃႇထိုင်မိူဝ်ႈလဵဝ် တႆးႁဝ်းယင်းပႆႇမီးလူင်ပွင်ၸိုင်ႈၼၼ်ႉ ၵွပ်ႈသင်။ လူႉၵွပ်ႈၵႂၢမ်းသွင်ၶေႃႈ ဢၼ်ဝႃႈ ၸဝ်ႈလႄႈၶုၼ်ၼၼ်ႉယဝ်ႉ။ သင်ဝႃႈ ၸိုဝ်ႈၸဝ်ႈၸိုဝ်ႈၶုၼ်ၼႆႉ ႁႂ်ႈမၼ်းႁၢႆၵႂႃႇလွႆးလွႆး။ ႁဝ်းႁွင်ႉၸွမ်းၸၼ်ႉၵၢၼ်ႁဝ်း ၶုၼ်ႁၢၼ်ႁႃႉ၊ ၶုၼ်သိုၵ်းႁႃႉ၊ ၸဝ်ႈႁၢၼ်ႁႃႉ၊ ၸဝ်ႈသိုၵ်းႁႃႉ၊ ၵူႈၸၼ်ႉၸၼ်ႉၼႆႉ ပေႃးၸၼ်ႉၼိူဝ် ႁွင်ႉၸၼ်ႉတႅမ်ႇၼၼ်ႉ ဢႃႇယုမၼ်းၶႂ်ႈယႂ်ႇယႂ်ႇ။ ပေႃးယူႇၼႂ်းၼႃႈၵၢၼ်ႁိပ်ႈၼႅတ်ႈၼႆႉ တူၵ်းၸိုဝ်ႈမၼ်းလႆႈ။ မိူၼ်ၼင်ႇၵဝ်တူၵ်းၸိုဝ်ႈၸဝ်ႈၾႃႉလင်ဝႃႈ ၾႃႉလင်၊ ၸိူင်ႉၼင်ႇၸဝ်ႈသိုၵ်းလူင်ၵၼ်းၸဵတ်း၊ ၸဝ်ႈသိုၵ်းလူင်ၸၢမ်ႇမႂ်ႇၵေႃႈ ႁိူၺ်း ၵၼ်းၸဵတ်း၊ ႁိူၺ်း ၸၢမ်ႇမႂ်ႇ၊ ႁဵတ်းသင်လႄႈႁွင်ႉၸိူင်ႉၼႆလႃႇ။ ႁဝ်းမႃးႁဵတ်းသိုၵ်းၼႆႉ ဝႆႉမိူၼ်ယူႇႁိူၼ်းလဵဝ်ၵၼ်။ ထႅင်ႈလွင်ႈၼိုင်ႈ ပႃးလွင်ႈယဵၼ်ႇငႄႈ ပႃးလွင်ႈႁၵ်ႉၵၼ်လႄႈ ၸင်ႇလႆႈႁွင်ႉၸိုဝ်ႈၵၼ်။ ၵမ်ႈၽွင်ႈဢမ်ႇပွင်ႇၸႂ်။ ႁဝ်းပဵၼ်သိုၵ်းၼႆႉ ထိုင်ၶၢဝ်းယၢမ်းတိုၵ်းသိုၵ်း လူဝ်ႇၸုၼ်ႉတူဝ်ၸႂ်လႆႈ။ တီႈဢၼ်ၸုၼ်ႉတူဝ်ၸႂ်လိူတ်ႇမႆႈၼၼ်ႉ ၵုမ်ႇၵႂႃႇႁွင်ႉပီႈႁွင်ႉၸဝ်ႈယူႇတႄႉ ဢမ်ႇတၢၼ်းယဝ်ႉ။ ယွၼ်ႉၵႂၢမ်းၼိုင်ႈၶေႃႈ ၸူဝ်ႈၽႅပ်ႉတႃဢွၼ်ႇၵူၺ်း မၢၵ်ႇၵွင်ႈၸၢင်ႈတိူဝ်ႉႁဝ်း ၸဝ်ႈၸၢမ်ႇမႂ်ႇၼႆ ယဝ်ႉၼႃႇဢိူဝ်ႈ။ ၸၢမ်ႇမႂ်ႇၶိုၼ်ႈလႄႈ ၼႆပေႃးယဝ်ႉ။ လွင်ႈသိုၵ်းၼႆႉ ႁဝ်းတူၵ်းလိုၼ်းပိူၼ်ႈ ၼႂ်းလုမ်ႈၾႃႉၼႆႉ ဢၼ်မီးတပ်ႉသိုၵ်းဢွၼ်တၢင်းပိူၼ်ႈၼႆႉ ၶိုၼ်ႈသုင်သေပိူၼ်ႈ။ ၼိုင်ႈ ဢမေႇရိၵၢၼ်ႇ၊ သွင် ရတ်ႉသျႃး၊ သၢမ် ၶႄႇ၊ သီႇ ပႅင်ႇသဵတ်ႈ၊ ႁႃႈ ၸပၢၼ်ႇ။ ၶဝ်ၸိူဝ်းၼႆႉ မီးသိုၵ်းမႃးဢွၼ်တၢင်းပိူၼ်ႈ။ လၵ်းမၢႆၶဝ်ၵေႃႈလီလႄႈ ႁႅင်းသိုၵ်းၶဝ်ၵေႃႈယႂ်ႇ။ ၼႂ်းလုမ်ႈၾႃႉၼႆႉ မီးလူင်ပွင်ၸိုင်ႈယဝ်ႉ ၸင်ႇမႃးၽွတ်ႈႁဵတ်းတပ်ႉသိုၵ်းၼႆႉ ဢမ်ႇမီးမိူင်းလႂ်မီးတပ်ႉသိုၵ်းယဝ်ႉ ၸင်ႇမီးလူင်ပွင်ၸိုင်ႈ ၸင်ႇမီးမိူင်းၵွၼ်းၶေႃယဝ်ႉ။ သိုၵ်းႁၢၼ်ႁဝ်းၶဝ် သိုၵ်းမၢၼ်ႈၼႆႉ ႁဝ်းတေသိုပ်ႇၵဵပ်းၵႂႃႇတိၵ်းတိၵ်း။ ပေႃးတႃဝၼ်းၼႆႉယင်းမီး တေသိုပ်ႇႁွင်ႉဢဝ်ထႅင်ႈ ၵိူတ်ႇပဵၼ်ၵူၼ်းမိူင်းတႆး လူဝ်ႇမႃးႁဵတ်းသိုၵ်းမိူင်းတႆးယဝ်ႉ။ ပေႃးႁဝ်းဢမ်ႇႁဵတ်းသိုၵ်းၼႆ ထုၵ်ႇၶီႈပိူၼ်ႈ ၵူၼ်း 56 ၵေႃႉ မႅၵ်ႇၵွင်ႈပႃးၸိူၵ်ႈ ပႃးသေႃးမိုဝ်းသေ မႃးၶၼ်းၵိၼ် ၶၼ်းယွၼ်း ၶၼ်းဝူဝ်း ၶၼ်းၵႂၢႆး ၶၼ်းမူ ၶၼ်းၽၵ်းယိူဝ်ႈၼၢင်းၶဵဝ် ပေႃႈမႄႈႁဝ်းၽုၵ်ႇဝႆႉၼၼ်ႉၵူၺ်း။ ႁႃလႆႈငိုၼ်းၵေႃႈ ဢၢၼ်ႇပၼ်ၶဝ်ၸၢႆႇ။ ႁဝ်းႁဵတ်းယၢပ်ႇႁိူဝ်ႉ လႆႈၶဝ်ႈမႃးၵေႃႈပႆႇလႆႈ ဢိတ်ႇလူၺ်တၢမ်သွမ်ႉ ႁႂ်ႈၶဝ်သလွတ်ႇသေ တူင်ႇပၼ်ပိူၼ်ႈၵိၼ်။ မီးႁိူၼ်းၵေႃႈ ၶဝ်ဢမ်ႇထၢမ်ၸဝ်ႈႁိူၼ်းသေ ၶိုၼ်ႈၼွၼ်း၊ ၶဝ်ဢမ်ႇဝႆႉႁဝ်းပဵၼ်ၵူၼ်း၊ ၶဝ်သွင်ႇၵိၼ်ႁဝ်း။ မီးသူၼ်ၵေႃႈယႃႉ ဢဝ်ဢွႆႇမႃႉၶီႇၶဝ် ဢဝ်ႁဝ်းၵႂႃႇႁဵတ်းၵူၼ်းႁၢပ်ႇၶဝ်။ ၸင်ႇဝႃႈ သိုၵ်းႁၢၼ်ႁဝ်းၶဝ် ဢၼ်မႃးႁဵတ်းသိုၵ်းလဵၵ်ႉတေႃႇယႂ်ႇၼႆႉ လူဝ်ႇဝႆႉၸႂ်ၶႂ်ႈမီးလွင်ႈထၢင်ႇႁၢင်ႈၽႂ်မၼ်း၊ လူဝ်ႇဝႆႉတီႈဢဵၼ်းဢၼ်သုင်သုင်။ မိူဝ်ႈလဵဝ်တႄႉ ပဵၼ်သိုၵ်းမႂ်ႇ ၼင်ႇႁိုဝ်တေပဵၼ်ၶုၼ်ႁၢၼ် ၶုၼ်သိုၵ်း ၸဝ်ႈႁၢၼ်ၸဝ်ႈသိုၵ်း ၼင်ႇႁိုဝ်တေၸၢင်ႈႁဵတ်းၽွၼ်းလီပၼ်ၽႅၼ်ႇလိၼ်ၸိုင်ႈတႆးၼၼ်ႉ လူဝ်ႇၶတ်းၸႂ်ႁင်းၽႂ်ႁင်းမၼ်း။ ပီတေမႃး ပေႃးၵႂႃႇႁၢပ်ႇထၢမ်းၵၼ် ၼႂ်းတပ်ႉၵွင် ၼင်ႇႁိုဝ်တေမီးၽွၼ်းလီ ၼိူဝ်ၽႅၼ်ႇလိၼ် ၸိူဝ်ႉၸၢတ်ႈၸၢဝ်းၶိူဝ်း ပီႈၼွင်ႉမုၵ်ႉၸုမ်းၼၼ်ႉ လူဝ်ႇၶတ်းၸႂ်သိုဝ်ႈၽႂ်သိုဝ်ႈမၼ်း။ လိူဝ်သေၼၼ်ႉ လူဝ်ႇၶတ်းၸႂ်ႁဵတ်းၵၢၼ်ၼႄ ႁႂ်ႈပဵၼ်ၽူႈၵတ်ႉၶႅၼ်ႇ ၼႂ်းၽႅၼ်ႇလိၼ်ၸိုင်ႈတႆး။ ႁဵတ်းၵူၼ်းၵေႃႉၼိုင်ႈၼႆႉ မၼ်းဢမ်ႇၸႂ်ႈငၢႆႈငၢႆႈ လူဝ်ႇႁဵတ်းဝၼ်းၼိုင်ႈလိူၼ်ၼိုင်ႈၵူၺ်း ဢမ်ႇၸႂ်ႈ လူဝ်ႇႁဵတ်းၵၢၼ်ၵူၼ်းတေႃႇပေႃးထဝ်ႈပေႃးတၢႆ။ ပူႇမွၼ်ႇပၢၼ်ၶိင်းႁဝ်း ၸိူဝ်းဢၼ်လူႉႁၢႆတၢႆၵႂႃႇ ဢၼ်ႁဝ်းလႆႈလုမ်းလႃးသေ မႅၵ်ႇႁၢမ်ႈၶဝ်ႈပႃႇႁဵဝ်ႈၵႂႃႇသေၼၼ်ႉ ၶဝ်ႁဵတ်းတေႃႇထဝ်ႈတၢႆၼင်ႇၵဝ်ႇ။ တႃႇၵိၼ်တႃႇၼုင်ႈ ပေႃးဢမ်ႇဢွၼ်ႁဵတ်း လုၵ်ႈလၢၼ်တေဢမ်ႇမေႃႁဵတ်း။ တေႃႈလဵဝ် သိုၵ်းႁၢၼ်ႁဝ်းၶဝ် မႃးႁဵတ်းသိုၵ်းယဝ်ႉ ၼုင်ႈၶူဝ်းၶဵဝ် တိုဝ်းမၢၵ်ႇႁူဝ်ၶဵဝ် ပိၼ်ႇတူဝ်ပိၼ်ႇၸႂ်ယဝ်ႉ။ သိူဝ်ႈဝၢၼ်ႈၶွၼ်ႇဝၢၼ်ႈလမ်ၵေႃႈ ႁဝ်းထွတ်ႇလႆႈပႅတ်ႈယဝ်ႉ။ ၵၢၼ်သုၼ်ႇတူဝ်ႁဝ်းၵေႃႈ ဝႆႉၼႂ်းႁိူၼ်းယဝ်ႉသေ မႃးႁဵတ်းၵၢၼ်ဝၢၼ်ႈမိူင်းယဝ်ႉ။ တႄႇဢဝ်ႁူဝ်တေႃႇတိၼ် ႁဝ်းလႅၵ်ႈမူတ်းယဝ်ႉ။ ၶူဝ်းၶဵဝ်ႁဝ်းၼႆႉ ပႃးၵုင်ႇမုၼ်ဢီႈသင်လႃႇ၊ ပႃးၼမ်ႉၵတ်ႉလွင်ႈႁူႉတၢင်းႁၼ် ပႃးၼိူဝ်ႉလိူတ်ႈႁိူဝ်ႇယၢင်ႇဢိူဝ်ႈ။ မိူဝ်ႈလဵဝ် သူမူပ်ႇမူပ်ႇၵၼ်းၵၼ်း သၢႆႉၶႂႃသၢႆႉၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈၼႃႈၵၢၼ်ၵေႃႉလဵဝ် ႁိူၼ်းလဵဝ်၊ ပဵၼ်ၼႃႈၵၢၼ်ၸိုင်ႈတႆးပတ်းပိုၼ်ႉယဝ်ႉ။ ၵၢၼ်မီးတီႈလႂ် လူဝ်ႇၵႂႃႇတီႈၼၼ်ႈ ၵႂႃႇၸွႆႈတီႈၼၼ်ႈလႄႈ သင်ဝႃႈႁဝ်းပိၼ်ႇၵၢၼ်ႁဝ်းယဝ်ႉ။ မိူဝ်ႈလဵဝ် ႁဝ်းမႃးယူႇတုမ်ၵၼ်ၼႆႉ ၶႂ်ႈႁႂ်ႈႁဝ်းငၢၼ်ႁဝ်းၵျႃႉဢိူဝ်ႈ။ ႁူဝ်ထႅဝ်ႁူဝ်ၸုမ်း ၸုမ်းၶူးဢၼ်မႃးသွၼ်ပၼ်သူၼၼ်ႉ ၶဝ်လုၵ်ႉတီႈလႂ်မႃး၊ လုၵ်ႉတီႈသၢႆႉၶႂႃသၢႆႉမႃးဢိူဝ်ႈ။ ၶုၼ်ႁၢၼ်ၶုၼ်သိုၵ်း ၸဝ်ႈႁၢၼ်ၸဝ်ႈသိုၵ်းၵေႃႈ လုၵ်ႉတီႈပၢင်ၽိုၵ်းသွၼ်ၵူၼ်းၼၼ်ႉမႃးဢိူဝ်ႈ။ ပေႃးဢမ်ႇမီးၵူၼ်းတင်းၼမ်ၼႆ ၽႂ်ဢမ်ႇႁွင်ႉၶဝ်ၸဝ်ႈ၊ ပိူၼ်ႈႁွင်ႉၶဝ်ပီႈလွႆပူႇလွႆၵူၺ်းယဝ်ႉ။ ၸင်ႇၵုင်ႇမုၼ်ၼႆႉ မၼ်းထိုၵ်းပၼ်ၵၼ်ယူႇ။ ပေႃးဢမ်ႇမီးၶဝ်ၸဝ်ႈ ဢမ်ႇၸၢင်ႈမီးမူႇပိူင်။ ၼႂ်းၶူးယႂ်ႇသူသၢမ်ၵေႃႉၼႆႉ ၵေႃႉၼိုင်ႈပဵၼ်လုၵ်ႈၸၢႆးၵဝ်၊ ၶဝ်ၵႂႃႇသွၼ်ၼွၵ်ႈမိူင်းမႃး 5 ပီဢိူဝ်ႈ။ ၼႂ်း 5 ပီၼၼ်ႉ လုၵ်ႈၸၢႆးၵဝ် လႅၼ်ႈသၢႆႉလႅၼ်ႈၶႂႃ ဢမ်ႇမႅၼ်ႈဝွင်ႇပိူၼ်ႈ ဢမ်ႇၶိုတ်းပိူၼ်ႈလႄႈ ၶူးၶဝ်ဢဝ်ၶွၼ်ႉႁႅမ်မၼ်း ပေႃးတၢႆလိုမ်းၵႂႃႇၼႆ ၵဝ်လႆႈငိၼ်းဢိူဝ်ႈ။ ၵဝ်တႅမ်ႈလိၵ်ႈၵႂႃႇၶွပ်ႈၸႂ်တၢင်ႇၵျေးၸူး တီႈၶူးၵေႃႉဢၼ်ၶွၼ်ႉႁႅမ်လုၵ်ႈၵဝ်ၼၼ်ႉဢိူဝ်ႈ။ ၼႂ်းလေႃးၵႃႉၼႆႉ ၵဝ်ၵႆႉထႃႉလႃႇ မီးလုၵ်ႈၼွင်ႉလုၵ်ႈလၢၼ်သွင်ပိူင်ၵူၺ်း။ သင်ဝႃႈဢမ်ႇသင်ႇသွၼ် ပေႃႉႁႅမ်ထႃႉလႃႇ တေႁဵတ်းႁိုဝ်မီးလုၵ်ႈၸၢႆးလီလႆႈ။ ၼႂ်းမုၵ်ႉၸုမ်းႁဝ်းၼႆႉ ၵူၼ်းလူင်ၵမ်ႈၽွင်ႈ မီးလုၵ်ႈၸၢႆးၵေႃႈ သွၼ်ဢမ်ႇလႆႈ။ ယွၼ်ႉၸွမ်းၸႂ်လႄႈ ဢမ်ႇလႆႈလွင်ႈမိူၼ်ၼင်ႇ မႃယွမ်ဢွၼ်ႇ ပႅတ်ႈလၢႆၸွမ်းၵၢတ်ႇၼၼ်ႉယဝ်ႉ။ ပေႃးဢမ်ႇသွၼ်ႁိုဝ်ၵႂႃႇမီးလုၵ်ႈၸၢႆးလီလႃႇ။ လုၵ်ႈၼွင်ႉႁဝ်းလၢတ်ႈသွၼ်ဢမ်ႇထွမ်ႇၵေႃႈ ႁႅမ်ၵႂႃႇ၊ ႁႅမ်ႁႂ်ႈမၼ်းပေႃးတၢႆ၊ လုပ်ႇမၼ်းပေႃးႁၵ်းဢမ်ႇၸႂ်ႈလူး။ ႁႂ်ႈမၼ်းလၢပ်ႇ ႁႂ်ႈမၼ်းႁူႉတူဝ် ႁႂ်ႈပဵၼ်လုၵ်ႈၼွင်ႉလီဢိူဝ်ႈ။ ႁူဝ်ထႅဝ်ၼိုင်ႈၵေႃႉ ထိင်းၵူၼ်းပဵၼ်ပၢၵ်ႇ၊ ၶူးၼိုင်ႈၵေႃႉ ထိင်းပဵၼ်သီႇႁႃႈထႅဝ်။ ပေႃးဢမ်ႇဢဝ်လၵ်းမၢႆထိင်း တေႁဵတ်းႁိုဝ်ထိင်း။ ၼိုင်ႈၵေႃႉၶႂ်ႈႁဵတ်းၼိုင်ႈမဵဝ်း၊ သိုၵ်းၼႆႉ မီးၶေႃႈပူင်ၶေႃႈၸီႉသင်ႇၵူၺ်း။ သုၼ်ႇလႆႈဢၶႂၢင်ႉဢယေးဢမ်ႇမီး၊ မီးၸွမ်းၼႃႈသိုၵ်းၵူၺ်း။ ပေႃးတိုၵ်းသိုၵ်းဢွင်ႇ တိုၵ်းသိုၵ်းၸႃႉ သုၼ်ႇလႆႈၸၼ်ႉၵၢၼ်ၵေႃႈ တေမီးမႃး။ မိူၼ်ၼင်ႇဢၢႆႈၺုၼ်ႉ ဢၼ်ယူႇတီႈငဝ်ႈၸုမ်းလူင် ၵႂႃႇတီႈလွႆလၢင်းၼၼ်ႉ ၽူႈၶဵၼ်မႃးလေႃႇတိုၵ်းတပ်ႉႁဝ်း 3 ဝၼ်း 3 ၶိုၼ်း ၼႂ်းလိူၼ် 1 ဝၼ်းထီႉ 29၊ 30၊ 31 မၢၵ်ႇလူင်တူၵ်းသႂ်ႇၼႂ်းလုၵ်ႈထႅၼ်ႈ ပေႃးပဵင်းၵႂႃႇတင်းသဵင်ႈ။ ၵူၼ်းမၢတ်ႇၸဵပ်း 60 ပၢႆ ဢမ်ႇၸၢင်ႈတွပ်ႇၶိုၼ်း။ ယင်းၵိုတ်းမၼ်းလႄႈ ၵူၼ်းႁဝ်းၸဵတ်းပႅတ်ႇၵေႃႉ ယိုဝ်းၽူႈၶဵၼ်ထွႆပႅတ်ႈလႄႈ ၸွႆႈလႆႈတပ်ႉတင်းၵူၼ်းမၢတ်ႇၸဵပ်းဢေႃႈ။ သုၼ်ႇလႆႈမၼ်းၵေႃႈ မီးမႃးၵႃႈႁိုဝ်။ ၼႂ်းၵမ်ႇၽႃႇၼႆႉ မိူင်းလႂ်ၵေႃႈယဝ်ႉ မိူၼ်ၼင်ႇဢမေႇရိၵၢၼ်ႇ တီႇမူဝ်ႇၶရေႇသီႇ ၸႅတ်ႈၸၢင်ႇသေပိူၼ်ႈ ယင်းတူၺ်းတီႈတူၺ်းၽၢႆႇမၼ်း မီးသုၼ်ႇလၢတ်ႈၵႂၢမ်းယဝ်ႉ။ ၸွင်ႇမၼ်းထုၵ်ႇ ၸွင်ႇမၼ်းမီးၽွၼ်းလီ ၼိူဝ်ၽႅၼ်ႇလိၼ်ၸၢဝ်းၶိူဝ်းႁိုဝ်။ ပေႃးဢမ်ႇမီး ပိူၼ်ႈဢဝ်မၢၵ်ႇႁိၼ်သိုင်ႇမၼ်းဢေႃႈ။ ပိူၼ်ႈႁဵတ်းၽွၼ်းလီလႄႈ ႁဝ်းၵႂႃႇသၢၼ်ၶတ်းၼႆႉ တူၵ်းထွင်ႇၵွၼ်ႇဢေႃႈ။ တီႇမူဝ်ႇၶရေႇသီႇ လွင်ႈထၢင်ႇႁၢင်ႈၼႆႉ လူဝ်ႇမီးဝွင်ႇမီးလွင်ႈ မီးၼိူဝ်ၵၢၼ်ဝၢၼ်ႈမိူင်း။ ၵၢၼ်သိုၵ်းႁဝ်းၼႆႉ ဢမ်ႇမီးမၼ်း ဢမ်ႇမႃးၶဝ်ႈၼႂ်းဝၢင်းၽိုၵ်းသွၼ်ႁဝ်း။ မီးၶေႃႈၸီႉသင်ႇၶေႃႈလဵဝ်ၵူၺ်း။ သိုၵ်းၼႆႉ လူဝ်ႇမီးလၵ်းမၢႆၼႅၼ်ႈၼႃ ၵူႈမိူင်းမိူင်းၵေႃႈ ပိူၼ်ႈႁဵတ်းၸိူင်ႉၼင်ႇၼႆ။ ၸႂ်ႉသင်ႁဵတ်း လဵင်ႉသင်ၵိၼ် ထွမ်ႇၶေႃႈၸီႉသင်ႇ ၸွမ်းလၵ်းမၢႆသေႁဵတ်းၼႆႉ ဢမ်ႇၸၢင်ႈၽိတ်းသင်။ ပေႃးတေဝႃႈ ဢမ်ႇလူဝ်ႇမီးလၵ်းမၢႆမူႇပိူင်ၼႆ တႆးႁဝ်းလူဝ်ႇယွၵ်းလူဝ်ႇၵွႆၵူၺ်းယဝ်ႉ။ ယွၵ်းယဝ်ႉယွၵ်းထႅင်ႈ လူႉယဝ်ႉလူႉထႅင်ႈ ၵွႆယဝ်ႉၵွႆထႅင်ႈ။ သင်ဝႃႈ ႁူဝ်ၸႂ်ဢွၵ်းဢေႃၸိူင်ႉၼႆၼၼ်ႉ ႁဝ်းဢမ်ႇၶႂ်ႈႁႂ်ႈမီးလႄႈ လႅၵ်ႈတူဝ်လႅၵ်ႈၶိင်း လႅၵ်ႈၶူဝ်းၼုင်ႈတၢင်းမႆႁဝ်းယဝ်ႉ။ လူဝ်ႇလႅၵ်ႈလႆႈလွင်ႈဝူၼ်ႉတၢင်းၶႆႈၸွမ်းဢေႃႈ။ မၢင်ပွၵ်ႈၵေႃႈ တေမီးလွင်ႈပွင်ႉထႃႉႁႅမ်လႃႈ။ လူဝ်ႇသွၼ်ဝႃႈ ပိူၼ်ႈႁၵ်ႉလႄႈ ပွင်ႉထႃႉႁႅမ်လႃႈ။ မဵဝ်းၶူးလႄႈ လုၵ်ႈၼွင်ႉၵၼ်ၼႆႉ ပိူၼ်ႈဢမ်ႇဝႆႉၸႂ် ဢမ်ႇပႅင်းသၢင်းၼိူဝ်ၵၼ်။ ၶႂ်ႈႁႂ်ႈလီၵေႃႉလဵဝ်ၵူၺ်းဢမ်ႇၵႃး ႁႂ်ႈလီတင်းၸုမ်းတင်းသဵင်ႈလႄႈ ၸင်ႇပွင်ႉထႃႉႁႅမ်လႃႈဢေႃႈ။ ၵႂၢမ်းထုင်းယင်းမီး ပႃၼိုင်ႈသႃႉ ပေႃးၼဝ်ႈၼိုင်ႈတူဝ် မဵၼ်တင်းသႃႉၼႆ။ ၵွမ်ႉၵွပ်ႈၵူၼ်းၼိုင်ႈၵေႃႉလႄႈ ၵူဝ်မုၵ်ႉၸုမ်းလူႉလႅဝ်ၵႂႃႇဢေႃႈ။ ႁဝ်းမႃးႁဵတ်းသိုၵ်းၼႆႉ ႁဵတ်းတႃႇၽႂ်၊ ႁဵတ်းတႃႇၽႅၼ်ႇလိၼ်ၸိုင်ႈတႆး တႃႇၸၢဝ်းၶိူဝ်း တႃႇပူႇလွႆၸဝ်ႈႁႆႈၸဝ်ႈၼႃး တႃႇပေႃႈမႄႈႁဝ်း ၼႆႉပဵၼ်ၶေႃႈတွပ်ႇယဝ်ႉ။ မိူင်းတႆးႁဝ်းၼႆႉ တႆးငႅမ်ႉဢမ်ႇၸႂ်ႈ၊ ၽူႈဢွၼ်ႁူဝ်ငႅမ်ႉမႃးဢေႃႈ။ ၵူၼ်းဢွၼ်ႁူဝ်ၵမ်ႈၽွင်ႈ ယွၵ်းမႃးဢေႃႈ။ မိူဝ်ႈတႄႇတႄႉ ၽႂ်ၽႂ်ၵေႃႈဢွၵ်ႇၸႂ် ၽူႈယိင်း ပူႇလွႆ ၸဝ်ႈႁႆႈၸဝ်ႈၼႃး မႄႈပႃႈပေႃႈလုင်းၵေႃႈ ဢွၵ်ႇၸႂ်ၸွႆႈၵၢၼ်ဝၢၼ်ႈမိူင်း။ မိူဝ်ႈပၢၼ်ဢွၼ်တၢင်း ငိုၼ်းၵဝ်ႇငိုၼ်းမႂ်ႇ ၽၢင်ႉဝႆႉၵေႃႈ ၵႂႃႇၶုတ်းမႃးၸွႆႈ။ ၽူႈဢွၼ်ႁူဝ်ၵမ်ႈၽွင်ႈ ဢမ်ႇမီးဢွၵ်းဢေႃၺၢၼ်ႇ ႁၵ်ႉၽႅၼ်ႇလိၼ်ၵေႃႈ ဢမ်ႇမေႃဝၢင်းၽႅၼ်ၵၢၼ် ဢမ်ႇမီးတီႈဢဵၼ်းဢၼ်ထုၵ်ႇမႅၼ်ႈ ၵိၼ်ငိုၼ်းၵူၼ်းမိူင်းၵိူတ်ႇလုၵ်ႈ ဢဝ်မေးၵေႃႈ ၶၢၼ်းၵူၼ်းမိူင်း။ ၵူၼ်းမိူင်းလႆႈလဵင်ႉလႆႈပၼ်ၼႆႉ ၶူပ်ႇပီ ငိုၼ်း 3-4 မိုၼ်ႇ 7-8 မိုၼ်ႇ ၶဝ်ႈ 2-3 ၸေႃး 7-8 တၢင်ႇ ၵူၼ်းမိူင်းတၢႆလီလီယဝ်ႉ။ မိူဝ်ႈလဵဝ်တႄႉ သိုၵ်းမိူင်းတႆးႁဝ်း ဢီးလူၵူၼ်းမိူင်းလႄႈ ဢမ်ႇၶၢၼ်းသင် ပိုင်ႈဢိင်ၶဝ်ႈသၢၼ် 1 ပီ 24 ပႄႇၵူၺ်း။ ၶွၼ်ႇၵၢတ်ႇ ၶွၼ်ႇမူ ၶွၼ်ႇဝူဝ်း ႁဝ်းယင်းဢမ်ႇဢဝ် ဢၢပ်ႈပၼ်ၵူၼ်းၼႂ်းဝၢၼ်ႈၵူၺ်း။ ႁဝ်းမီးႁႃႈႁွင်ႈၵၢၼ်၊ ၼိုင်ႈ ထဝ်ႈယိင်းထဝ်ႈၸၢႆး၊ သွင် သႃႇသၼႃႇ၊ သၢမ် ၼုမ်ႇႁၢႆးၸၢႆးယိင်း၊ သီႇ ႁူင်းႁဵၼ်း၊ ႁႃႈ ႁူင်းယႃ။ ပေႃးၵဵပ်းလႆႈ 50 မႅင်ႇၵၼ် ၼိုင်ႈႁွင်ႈၵၢၼ် 10 သေ ဢဝ်ႁဵတ်းပၼ်ၽွၼ်းလီၵူၼ်းမိူင်း။ သိုၵ်းႁဝ်းၵေႃႈ ၵိၼ်ၶဝ်ႈဝၼ်းသွင်တႃႇ 1 လိူၼ်လႆႈငိုၼ်းသႂ်ႇ 60 ဝူၼ်ႉတူၺ်းလူး။ ႁူဝ်ထႅဝ်ၵေႃႈ မိူၼ်ပီႈဢၢႆႈ၊ ႁူဝ်ၸုမ်းၵေႃႈ ပဵၼ်ၼႃႉပဵၼ်ဢႃသူၵူၺ်း။ ပေႃးႁဝ်းၶဝ်ႈၸႂ်ဝႆႉၸႂ်ႁဝ်းပဵၼ်ႁိူၼ်းလဵဝ်ၵေႃႈ ၵိုင်ႇႁဝ်းၵိၼ်ၶဝ်ႈသႂ်ႇငိုၼ်း ၼုင်ႈဝႆ ၵိုင်ႇႁူဝ်ထႅဝ်ႁူဝ်ၸုမ်းၶဝ်သွၼ်ပၼ်ႁဝ်းဢေႃႈ။ ႁဝ်းတၢၵ်ႇလႅတ်ႇသွၼ်ၵၼ်ယူႇၼႆႉ သွၼ်ၵၼ်တၢင်းႁူႉတၢင်းမေႃတၢင်းလႅတ်း၊ တႃၵေႃႈႁႂ်ႈမေႃတူၺ်း၊ ႁူၵေႃႈႁႂ်ႈမေႃထွမ်ႇ၊ ဢွၵ်းဢေႃႁူဝ်ၸႂ်ၵေႃႈ ႁႂ်ႈမေႃႁူမ်ႈႁွမ်းၵၼ်သေ ဝူၼ်ႉဢေႃႈ။ ဢၼ်သွၼ်ၸိူဝ်းၼႆႉ ႁႂ်ႈမေႃယိုဝ်းလႆႈၽူႈၶဵၼ်၊ ႁႂ်ႈမေႃပူတ်းၵွင်ႈ မေႃၶိုၼ်ႈၵွင်ႈ ယိုဝ်းၵွင်ႈ သင်ႇႁွင်ႉသိုၵ်းယဝ်ႉ။ လပ်းတႃၵေႃႈ ႁႂ်ႈမေႃသႂ်ႇမႅၵ်ႉၵွင်ႈ ႁႂ်ႈမေႃယိုဝ်းၺႃးၽူႈၶဵၼ်ဢိူဝ်ႈ။ ပိူၼ်ႈသွၼ်ၼမ်ႉၵတ်ႉပၼ်ႁဝ်းဢိူဝ်ႈ။ ပူႇမွၼ်ႇပၢၼ်ၶိင်းၸဝ်ႈၾႃႉၶဝ် ဢမ်ႇမီးၼမ်ႉၵတ်ႉလႄႈ လႆႈသုမ်းပၼ်ပိူၼ်ႈမူတ်းမူတ်းယဝ်ႉ။ ၵူၼ်းဢၼ်မႃးဢဝ်ၵႂႃႇၼၼ်ႉ သမ်ႉမီးၼမ်ႉၵတ်ႉ။ ၼမ်ႉၵတ်ႉမၢၼ်ႈၼႆႉ ၶႅၼ်ႇသေၸႃႉသေ ၼမ်ႉၵတ်ႉတႆးတင်းၸဝ်ႈၾႃႉဢိူဝ်ႈ။ ပေႃးၵူၼ်း 12 ၵေႃႉ မႅၵ်ႇၵွင်ႈသေ ၶဝ်ႈဝၢၼ်ႈမႃး ၸွင်ႇသူတေႁတ်းလူင်းႁိူၼ်းႁိုဝ်။ ပိူၼ်ႈမတ်ႉပူႇၵႄႇသူၵႂႃႇၵေႃႈ ဢဝ်မၢၵ်ႇတႃတူၺ်းဢဝ်ၵူၺ်း ဢမ်ႇၸႂ်ႈႁိုဝ်။ ၽႂ်ႁတ်းၵႂႃႇလိတ်ႈၸိူၵ်ႈမၼ်း။ ပေႃးပိူၼ်ႈဢဝ်တၢႆၵေႃႈ ႁႅၼ်းသွမ်းပၼ်မၼ်းၵူၺ်းလူး။ ဢၼ်သွၼ်ပၼ်မိူဝ်ႈၼႆႉ ပိူၼ်ႈမႃးမတ်ႉႁဝ်း မႃးမတ်ႉႁႅမ်ပူႇၵႄႇႁဝ်းၵေႃႈ ႁဝ်းဢဝ်ၵွင်ႈယိုဝ်းၶိုၼ်းဢိူဝ်ႈ။ ပေႃးႁဝ်းမီးၼမ်ႉၵတ်ႉတဵမ်ထူၼ်ႈၼႆ ၶွင်ပိူၼ်ႈၸၢင်ႈယဵၼ်းပဵၼ်ၶွင်ႁဝ်း။ ႁဝ်းၶႂ်ႈလႆႈငိုၼ်းႁႃႉ ၶႂ်ႈလႆႈၶိုၼ်းမိူင်းႁႃႉ ၸၢင်ႈလႆႈၶိုၼ်းမိူင်းဢိူဝ်ႈ။ ပေႃးဢမ်ႇမီးၼမ်ႉၵတ်ႉ ယႃႇပေၵိူဝ်း ယႃႇပေထၢင်ႇ မၼ်းဢမ်ႇၸၢင်ႈလႆႈ။ ယွၼ်ႉပိူဝ်ႈၼၼ် ၼမ်ႉၵတ်ႉၼႆႉ လူဝ်ႇမီးၵူႈၵေႃႉ။ သိုၵ်းႁၢၼ်ႁဝ်းၶဝ် ၼိုင်ႈၵေႃႉ လူဝ်ႇၸႃႉလူဝ်ႇငၢၼ် လိူဝ်ၼိုင်ႈၵေႃႉၵွၼ်ႇ။ ဢၼ်ႁဝ်းသုမ်းၵႂႃႇ မီးယူႇၼႂ်းၽႃႇမိုဝ်းလိင်းၼၼ်ႉ ၸင်ႇၸၢင်ႈလႆႈၶိုၼ်း။ ပေႃးလၢတ်ႈတႅၵ်ႈမိူဝ်ႈလဵဝ် မၢၼ်ႈပဵၼ်လိင်း ႁဝ်းပဵၼ်ၵူၼ်း။ ၵူၺ်းၵႃႈ ၵွပ်ႈႁဝ်းဢမ်ႇဝီႇရိယလႄႈ ၼမ်ႉဢွႆႇမၢၵ်ႇၸွၵ်းႁဝ်းၼႆႉ ထုၵ်ႇလိင်းမႃး ဝၵ်ႉၵႂႃႇယဝ်ႉဢိူဝ်ႈ။ လူဝ်ႇဢဝ်ၶိုၼ်းၼႂ်းၽႃႇမိုဝ်းလိင်း မၼ်းသမ်ႉမေႃၶိုၼ်ႈမေႃလူင်းတူၼ်ႈမႆႉ ၺွပ်းၵေႃႈဢမ်ႇလႆႈ။ ႁဝ်းလူဝ်ႇသွၼ်လၢႆး ႁႂ်ႈပေႃးဢဝ်လႆႈလိင်းတူဝ်ၼႆႉဢိူဝ်ႈ။ လိင်းၼႆႉ မၼ်းဢမ်ႇၸႂ်ႈလိင်းငိူဝ်ႈ မေႃႁေႃႈႁိူဝ်းမိၼ်ၵႃးလဵၵ်း မေႃယိုဝ်းၵွင်ႈမေႃႇထႃႇဢိူဝ်ႈ။ ႁဝ်းၵေႃႈလူဝ်ႇမေႃၽိုၵ်းသွၼ်ယိုဝ်းႁိူဝ်းမိၼ်ၵႃးလဵၵ်းဢိူဝ်ႈ။ ႁဝ်းသွၼ်ၼမ်ႉၵတ်ႉ လၢႆးပိူၼ်ႈတၢႆ ႁဝ်းလိပ်း ယႃႇပေၵႂႃႇၵူဝ်တၢႆ။ ပေႃးၵူဝ်တၢႆ ဢမ်ႇလွတ်ႈတၢႆ။ ၸင်ႇဝႃႈ သွၼ်ၼမ်ႉၵတ်ႉပိင်ႇၺႃႇၼႆႉ မၼ်းဢမ်ႇၸႂ်ႈငၢႆႈငၢႆႈ။ ႁဝ်းပဵၼ်သိုၵ်းလုၵ်ႈလၢၼ်ပူႇလွႆ ၸဝ်ႈႁႆႈၸဝ်ႈၼႃး ဢမ်ႇၸႂ်ႈလုၵ်ႈၸဝ်ႈလုၵ်ႈၸွမ် လုၵ်ႈသထေး။ ပဵၼ်သိုၵ်းၸိုင်ႈတႆး ဢမ်ႇၸႂ်ႈသိုၵ်းၶုၼ်သႃႇ။ ၶုၼ်သႃႇၵေႃႈ ပဵၼ်ၵူၼ်းမိူင်းတႆးၵေႃႉၼိုင်ႈၵူၺ်း။ ၵူၺ်းၵႃႈ မၼ်းပဵၼ်ၵူၼ်းလူင်ႁဝ်း ႁဝ်းၼပ်ႉထိုဝ်ယုမ်ႇယမ်မၼ်းဢိူဝ်ႈ။ မၼ်းငၢၼ်သေႁဝ်း လဵင်ႉႁဝ်းလႆႈ ပေႃးမၼ်းထဝ်ႈမၼ်းတၢႆ ႁဝ်းတေပုတ်ႈသိုပ်ႇႁဵတ်းၵၢၼ်ဢိူဝ်ႈ။ ပေႃးၸိူင်ႉၼၼ် ပိူၼ်ႈၸင်ႇဝႃႈ တႆးၼႆႉဢမ်ႇငၢႆႈ ၶဝ်ႁူႉလွင်ႈႁူႉတၢင်း ၶဝ်တွပ်ႇၼႆႉ ငၢၼ်ၼႃႇၵျႃႉၼႃႇၼႆဢိူဝ်ႈ။ ပေႃးဢမ်ႇမေႃတွပ်ႇတႄႉ ပိူၼ်ႈတေဝႃႈတႆးငိူဝ်ႈ တႆးငိူဝ်ႈၼႆႉ ၵႂႃႇၵႆၵႆၼႆ ယႃႇပေႁႂ်ႈပိူၼ်ႈဝႃႈ။ လွင်ႈတႆးငိူဝ်ႈၼႆႉ ႁႂ်ႈမၼ်းၵႂႃႇၵႆၵႆတူဝ်ႁဝ်း ယႃႇႁႂ်ႈၸပ်းဝႆႉၼႂ်းတူဝ်ႁဝ်းသေဢိတ်း။ သိုၵ်းႁၢၼ်ႁဝ်းၶဝ် ႁဝ်းမႃးႁဵတ်းသိုၵ်းၼႆႉ တႃႇၵႅတ်ႇၶႄႁႄႉၵင်ႈၽေးၶဵၼ်ႁဝ်း။ ႁဝ်းတေႁဵတ်းၶိုၼ်း ႁႂ်ႈပဵၼ်ၸွမ်းလိၵ်ႈႁူမ်ႈမၢႆပၢင်လူင်။ ႁဝ်းတေဢဝ်ၶိုၼ်းမိူင်းတႆး။ ႁဝ်းတေပူၵ်းတင်ႈလူင်ပွင်ၸိုင်ႈ ၶေႃၶေႃ ၼႂ်း 26 ၸၢဝ်းၶိူဝ်း ၽွမ်ႉၸႂ်ၵၼ်လႄႈ ႁဝ်းၸင်ႇမႃးႁဵတ်းသိုၵ်း။ ႁဵတ်းသိုၵ်းၼႆႉ မၼ်းဢမ်ႇလွတ်ႈႁူဝ်ၽႂ်။ တႆးၼႆႉ ၵူဝ်လႆႈႁဵတ်းသိုၵ်း။ မၢင်ၵေႃႉပႅတ်ႉလႅၼ်ဢႃႇယု လူဝ်ႇလၢတ်ႈၸွမ်းဢႃႇယုမႅၼ်ႈမႅၼ်ႈ။ ၸိူဝ်းလဵၵ်ႉ ႁဝ်းတေဢဝ်သွၼ်လိၵ်ႈ။ ႁဝ်းဢဝ်မႃးႁဵတ်းၽိုၼ်းႁဵတ်းၽႃႉ ဢမ်ႇၸႂ်ႈ။ ႁႂ်ႈသူလႆႈႁဵတ်းၸဝ်ႈႁဵတ်းၶုၼ်။ သွၼ်လဵင်ႉသူယႂ်ႇ ဢမ်ႇမေႃႁဵတ်းၸဝ်ႈႁဵတ်းၶုၼ်ၼႆႉ ၸၢင်ႈသွၼ်ႁဵတ်းသင်။ သုမ်းငိုၼ်းၶမ်း သုမ်းၸၢတ်ႈပၢၼ်ႁဝ်းၵူၺ်းဢိူဝ်ႈ။ ၵဝ်ၶႂ်ႈသူ 2090 ၵေႃႉၼႆႉ ငၢၼ်ၵူႈၵေႃႉ။ ပေႃးၵဝ်ထဝ်ႈမႃး သူၼိုင်ႈၵေႃႉ လဵင်ႉၵဝ် ၶဝ်ႈၼိုင်ႈပႄႇ၊ ၶူပ်ႇပီ ၵႆႇၼိုင်ႈတူဝ် ၶဝ်ႈၵၢပ်ႇၼိုင်ႈႁူင်း ၵဝ်လႆႈၵိၼ် 3 ပီၵွၼ်ႇဢိူဝ်ႈ။ ပေႃးသူပႅတ်ႈလၢႆတႄႉ ယႃႇဝႃႈၵႆႇၼိုင်ႈတူဝ် ၶဝ်ႈၵၢပ်ႇၼိုင်ႈႁူင်းၵေႃႈ သူဢမ်ႇလဵင်ႉၵဝ်လႆႈ။ သြႃႇတပႄးဝႃႈၼႆ ႁဝ်းလူဝ်ႇမၢတ်ႈၵၼ် လူဝ်ႇမေႃၶွပ်ႈၸႂ်ၼိူဝ်ၵၼ်။ သုမ်ႉဢၼ်သူၼွၼ်းမိူဝ်ႈလဵဝ်ၼႆႉ ပဵၼ်သုမ်ႉၸုပ်ႈပီႈသူႁဵတ်းဝႆႉဢိူဝ်ႈ။ တင်ႈတႄႇထူၼ်ႈ 16 ထိုင်ထူၼ်ႈ 25 သူၵေႃႈသမ်ႉတေလႆႈႁဵတ်းဝႆႉတႃႇထူၼ်ႈၼွင်ႉသူ ပေႃးလႆႈမႃးယူႇၵိၼ်ၼွၼ်း။ ၽႂ်ဝႃႈႁဝ်းမႃးႁဵတ်းသိုၵ်းလူင် သမ်ႉလႆႈႁဵတ်းႁေႃႁိူၼ်းႁဵတ်းတၢင်းၼႆႉ ၸၢင်ႈပွင်ႇသင်ၼႆၼၼ်ႉ မၼ်းငိူဝ်ႈၵူၺ်း။ မၼ်းၶႂ်ႈယႃႉမုၵ်ႉၸုမ်းယဝ်ႉ။ သင်ဝႃႈပေႃးဢမ်ႇမေႃယူႇမေႃၵိၼ်တႄႉ ၸၢင်ႈတၢႆဢိူဝ်ႈ။ ပိူၼ်ႈဝႃႈမႃးတၢႆၼႆဝႃႇ။ ယူႇလၢႆလၢႆသေတၢႆၼႆႉ ယွၼ်ႉဢမ်ႇထွမ်ႇၶေႃႈၸီႉသင်ႇ ဢမ်ႇယူႇၸွမ်းလၵ်းမၢႆ ဢမ်ႇႁူႉႁၵ်ႉၸိူဝ်ႉၶိူဝ်းၽႅၼ်ႇလိၼ် ဢမ်ႇႁူႉႁၵ်ႉမုၵ်ႉၸုမ်း ဢမ်ႇႁူႉႁၵ်ႉသုၼ်ႇတူဝ်မၼ်း။ ပိူၼ်ႈဝႃႈ ယႃႇသူႇယႃႈတေႃႇၽႆႉ မၼ်းသူႇယႃႈတေႃႇၽႆႉ။ ပိူၼ်ႈဝႃႈ ၶဝ်ႈထႅဝ် မၼ်းဢမ်ႇၶဝ်ႈ ပႅတ်ႉလႅၼ်လၵ်ႉၸူၼ်ပိူၼ်ႈ လူလႆဢထမ်ႇမၼိၵ်ႈၸၵ်ႈ လုၵ်ႈယိင်းၼၢင်းသၢဝ်ပိူၼ်ႈၼႆႉဢေႃႈ မႃးတၢႆ။ ထႅင်ႈဢၼ်ၼိုင်ႈ ဢဝ်ၼႆႉၵႂႃႇသဵင်ၼူၵ်ႉၵေႃႈ မေႃးၵူႈမဵဝ်းယဝ်ႉ။ မိူင်းမိုတ်းမိူင်းမူဝ်း ၸၵ်ႉယၢႆးၵေႃႈႁွင်ႉ တွင်ႉလေႃးၵေႃႈၶၼ် ၸႂ်ႁၵ်ႉတီႈၵိူတ်ႇၽႂ်မၼ်း မီးယူႇ ၸိုဝ်ႈၽႂ်ၸိုဝ်ႈမၼ်း။ ပေႃႈမႄႈပီႈၼွင်ႉ လုၵ်ႈမေးဝူဝ်းၵႂၢႆး ႁိူၼ်းယေးတိုၵ်ႉႁႆႈလွၵ်းၼႃးႁဝ်း ပေႃးႁဝ်းၸႂ်ထိုင်ၵေႃႈ လူဝ်ႇငၢၼ်။ ပေႃးမိူင်းတႆးပႆႇၵတ်းယဵၼ် ပႆႇၸၢင်ႈယူႇၸွမ်းႁိူၼ်းၸွမ်းဝၢၼ်ႈလႄႈ လူဝ်ႇၶတ်းၸႂ်ႁဵတ်းၵၢၼ်။ ယႃႇပေဝႃႈ ၶုၵ်းၸႂ်လႆႈပေႃႈမႄႈဢၼ်ၼၼ်ႉဢၼ်ၼႆႉသေ လၵ်ႉပၢႆႈ ပၢႆႈၵေႃႈဢမ်ႇလွတ်ႈလႆႈ။ မိူင်းတႆးၼႆႉ မၼ်းလဵၵ်ႉၼႃႇ၊ ပၢႆႈမိူင်းထႆးဢမ်ႇမီးဝႂ်၊ ပၢႆႈမိူင်းမၢၼ်ႈဢမ်ႇမီးမၢတ်ႈပုင်ႇတဵင်ႇ။ မၼ်းသမ်ႉၺွပ်းၵႂႃႇၸွၼ်ႉယိူဝ်ႈၶုတ်းထၢင်ၶီႈ ထွၵ်ႇၶီႈထွၵ်ႇယဵဝ်ႈၶဝ် ၵႂႃႇၵိၼ်ၸၢင်ႈထႆး ပိူၼ်ႈဢမ်ႇပၼ်ငိုၼ်းလိူၼ် ၶဝ်ႈၵေႃႈဢမ်ႇလႆႈၵိၼ်ဢိမ်ႇ။ ပေႃးၺွပ်းၺႃးၶိုၼ်းသမ်ႉဢဝ်တၢႆ လူဝ်ႇပၢႆႈႁဵတ်းသင်။ မိူဝ်ႈလဵဝ်ပၢႆႈၵေႃႈဢမ်ႇလွတ်ႈလႄႈ ဢမ်ႇမီးၵူၼ်းပၢႆႈယဝ်ႉ။ မိူဝ်ႈထူၼ်ႈ 16 17 ၼႆႉ လၵ်ႉပၢႆႈဢမ်ႇလွတ်ႈ ၺွပ်းလႆႈမႃးၶိုၼ်း။ ၵွပ်ႈၼၼ် ၵၢၼ်ဢၼ်ၽိတ်းမုၵ်ႉၸုမ်းၼၼ်ႉ ယႃႇပေႁႂ်ႈပေႃႇႁႂ်ႈမီး။ ၵူၼ်းမိူင်းတႆးႁဝ်းၼႆႉ ဢမ်ႇဢဝ်ဢွၵ်းဢေႃႁူဝ်ၸႂ်သုၼ်ႇတူဝ်ၵေႃႉလဵဝ်တႅပ်းတတ်း။ ႁဵတ်းၵၢၼ်လူဝ်ႇၵႆႉထွမ်ႇပိူၼ်ႈ ယႃႇပၼ်ပိူၼ်ႈမႃးလၢတ်ႈမႃးၵဝ်းမႃးယႃႉမႅၼ်ႈ။ လူဝ်ႇဢဝ်ဢွၵ်းဢေႃႁူဝ်ၸႂ်ႁဝ်းႁဵတ်းၵၢၼ်။ ၵၢၼ်မႃးတၢႆၼႆႉ ႁဝ်းဢမ်ႇလူဝ်ႇႁဵတ်း ယႃႇပေႁဵတ်း။ ႁဝ်းယူႇမႃးၸဵမ်မိူဝ်ႈမီးၼႂ်းပုမ်ပေႃႈမႄႈႁဝ်း၊ တီႈယူႇလိၼ်ၵိူတ်ႇႁဝ်း ႁဝ်းယူႇမႃးၸဵမ်မိူဝ်ႈမီးၼႂ်းပုမ်မႄႈႁဝ်းယဝ်ႉ။ လူဝ်ႇလႅၵ်ႈလၢႆႈတီႈမၼ်းယဝ်ႉ။ ပေႃးလႅၵ်ႈတူဝ်ၵေႃႈ လူဝ်ႇလႅၵ်ႈတီႈ။ ၵေႃႉၸၢႆးလူင် လႅၵ်ႈၶူဝ်းၼုင်ႈတၢင်းဝႆယဝ်ႉ တိၼ်ႁဝ်းႁႂ်ႈမၼ်းယဵပ်ႇၸွတ်ႇမိူင်းတႆးလႄႈ။ မိူင်းတႆးၼႆႉ သင်ၸဝ်ႈၾႃႉၶဝ်ၸႃႉ ပေႃးလႆႈသဝ်းၶေႃ 35 ပီယဝ်ႉ။ မိူင်းမၢၼ်ႈလႆႈသဝ်းၶေႃ 45 ပီယဝ်ႉလူး။ ၼႂ်းမၢႆမီႈ 1947 ၼၼ်ႉ ပေႃးတဵမ် 10 ပီ တၵ်းတေလႆႈၽၢတ်ႇဢွၵ်ႇသဝ်းၶေႃႁင်းၵူၺ်းၼႆလူး။ တဵမ် 10 ပီယဝ်ႉ မၢၼ်ႈၺွပ်းဢဝ်ၸဝ်ႈၾႃႉၶဝ်ၵႂႃႇ။ တီႈတႄႉမၼ်း ယွၼ်ႉပိူဝ်ႈႁဝ်းဢမ်ႇမီးသိုၵ်းသေ ပိူၼ်ႈသမ်ႉဢဝ်ၵွင်ႈၵၢင်ႇမႃးပေႉၵိၼ်ႁဝ်းလႄႈ လႆႈတူၵ်းၵႂႃႇၼႂ်းမိူင်းပိူၼ်ႈဢေႃႈ။ ၼႂ်းၶၢဝ်းတၢင်းၼၼ်ႉ မိူင်းတႆးႁဝ်းလႆႈလူႉသုမ်းၵႂႃႇၵႃႈႁိုဝ် ၼပ်ႉသွၼ်ႇပေႃးဢမ်ႇသဵင်ႈ ဢမ်ႇယဝ်ႉလႆႈ။ တေဝႃႈၸိူဝ်းဢၼ်ႁၵ်ႉၸိူဝ်ႉႁၵ်ႉၶိူဝ်း မႅင်ႇၵွင်ႈၵၢင်ႇမႃးႁဵတ်းၵၢၼ်ၼႄ ဢၼ်မုၵ်ႉၸုမ်းမၼ်းပေႃးဢမ်ႇသဵင်ႈလႆႈ။ ၶႄႇၽိူၵ်ႇ KMT 15 ၵေႃႉ 30 ၵေႃႉ ပႃးၸိူၵ်ႈၼိုင်ႈသဵၼ်ႈ သေႃးမိုဝ်းသေ မႃးမတ်ႉၸဝ်ႈၾႃႉထိုင်ပူႇၵႄႇဢမ်ႇၵႃး တီႉၺွပ်းဢဝ် သၢမ်သီႇသိပ်းၵေႃႉယဝ်ႉ။ ႁဵတ်းသင်ႁဝ်းဢမ်ႇၸၢင်ႈဢဝ်ၸိူၵ်ႈၶဝ်ၽဝ်ပႅတ်ႈ၊ ဢမ်ႇၸၢင်ႈဢဝ်သေႃးမိုဝ်းၶဝ်ထိုမ်ႈပႅတ်ႈလႃႇ၊ ႁဝ်းၺၢမ်ႉဢိူဝ်ႈ။ ၸိူၵ်ႈၵၢင်ႇၵွင်ႈမတ်ႉၶႄႇၽိူၵ်ႇတႄႉ ၵဝ်လမ်းပႅတ်ႈယဝ်ႉ။ ၶႄႇၽိူၵ်ႇၼႆႉ ၵူႈပွၵ်ႈၶီႇမႃႉသေ ၸႂ်ႉၼၢင်းယိင်းတႆးႁဝ်း ၶဝ်ႈထႅဝ်ယဝ်ႉ လိူၵ်ႈဢဝ်ႁဵတ်းမေးၶဝ်ဢိူဝ်ႈ။ ၵဝ်ၼႆႉ တင်ႈတႄႇၵဝ်ႁဵတ်းၵၢၼ်မႃး ၵဝ်ဢမ်ႇဢဝ်ပိူၼ်ႈဝႃႈ၊ ၵဝ်ဢဝ်ၽွၼ်းလီၽႅၼ်ႇလိၼ်ပေႃႈမႄႈၸၢဝ်းၶိူဝ်းႁဝ်းသေ ႁဵတ်းၵၢၼ်ၵူၺ်း။ ထုၵ်ႇလမ်းၽႂ်ဢွၼ်တၢင်း ႁဝ်းလမ်းၼၼ်ႉၵွၼ်ႇ။ ၵမ်ႈၽွင်ႈႁွင်ႉၶႄႇၽိူၵ်ႇဝႃႈ ၸဝ်ႈလူင်ဝႃႈ၊ ႁွင်ႉႁဵတ်းသင်။ လဝ်းလီးၵေႃႈလဝ်းလီး လဝ်းၸၢင်းၵေႃႈလဝ်းၸၢင်းလေႃႈ။ ၸဝ်ႈလူင်ၶုၼ်လူင်ဝႃႈ ထုၵ်ႇပဵၼ်ပလွင်လီႉသေႃးႁဝ်းဢိူဝ်ႈ။ ၵဝ်လမ်းၶႄႇၽိူၵ်ႇၼႆႉ လုပ်ႇၵူၼ်း လုပ်ႇမေႃႇထႃႇ တူၼ်ႈမႆႉယိုဝ်းၺႃးပုတ်းၶၢတ်ႇလႄႈ မီးႁွႆးၵွင်ႈၸိူဝ်းၼႆႉ ပဵၼ်သၢၵ်ႈသေႇဢိူဝ်ႈ။ လမ်းၶႄႇၽိူၵ်ႇပႅတ်ႈယဝ်ႉ သမ်ႉမႃးပေႃႇသိုၵ်းဝႃႉ ပူၼ်ႉမႃး 10 ပီၼႆႉ မိူင်းတႆးယင်းပႆႇမီးႁူဝ်မီးႁၢင်။ MTA ႁဝ်းၼႄႇ ယင်းပႆႇမီးလွင်ႈ။ ၼႂ်း 10 ပီမႃးၼႆႉ ႁဝ်းႁူမ်ႈႁွမ်းၵၼ်တင်းၸဝ်ႈၵွၼ်းသိူင်း ၸဝ်ႈၸၢမ်ႇမႂ်ႇၶဝ်သေ ဢွၼ်ၵၼ်ၶတ်းၸႂ်သႂ်ႇၶေႃးလႄႈ ၸင်ႇမီးႁၢင်ႈၽၢင်ပေႃႇတပ်ႉသိုၵ်းမိူင်းတႆးမႃး။ မၼ်းပိူင်ႈၵၼ်မႃးသေတႃႉ ယင်းၵိုတ်းတင်းၼမ်ယူႇ ဢၼ်ၵႂႃႇၵွၼ်းၶႃမၢၼ်ႈ။ ယင်းမီးပႅတ်ႇၸုမ်း ၵူၺ်းၵႃႈၶဝ်တေၵွႆႁင်းၶဝ်ယဝ်ႉ။ သိုၵ်းႁၢၼ်ႁဝ်းၶဝ် မိူဝ်ႈသူယူႇၼႂ်းဝၢၼ်ႈၼႂ်းႁိူၼ်းယေးသူၼၼ်ႉ မိူဝ်ႈၼႆႉမၢၼ်ႈဢမ်ႇမႃးၵေႃႈ မိူဝ်ႈၽုၵ်ႈဝႃႉမႃး၊ မိူဝ်ႈၽုၵ်ႈဝႃႉဢမ်ႇမႃး ၸုမ်းသိူဝ်ထႅၼ်ႈၶဝ်မႃး၊ ၸုမ်းလႂ်မႃးၵေႃႈ မႃးယွၼ်းၵိၼ် တႃႁၼ်တူဝ်ထူပ်းသူလႃႈ။ ပေႃႈမႄႈသူၸႂ်ႉသူၵႂႃႇႁၢပ်ႇၵႂႃႇႁဵတ်းၵၢၼ်ပၼ်ၶဝ်လႃႈ။ တေႃႈလဵဝ်တႄႉ သိုၵ်းႁဝ်းၽႅဝ်ၵႂႃႇယဝ်ႉလႄႈ လႆႈယူႇၵတ်းၵတ်းယဵၼ်ယဵၼ်ယဝ်ႉ။ ဢွၼ်တၢင်းၼႆႉ ႁူင်းႁဵၼ်းၵေႃႈဢမ်ႇမီး၊ လိၵ်ႈၵေႃႈဢမ်ႇလႆႈသွၼ်၊ ႁူင်းယႃဢမ်ႇမီး၊ ၵိူတ်ႇလုၵ်ႈ 10 ၵေႃႉ တၢႆႁႃႈၵေႃႉ၊ မႄႈမၼ်းတၢႆၸွမ်း ၼိုင်ႈၵေႃႉသွင်ၵေႃႉၵွၼ်ႇ။ ယူႇႁဵတ်းသင်လႃႇ၊ ႁဵတ်းလႆႈၽုၵ်ႇလႆႈသမ်ႉ ၵုမ်ႇတူင်ႇပၼ်ပိူၼ်ႈၵိၼ်၊ ဢမ်ႇၽုၵ်ႇၵေႃႈသမ်ႉလူဝ်ႇၵိၼ်။ ႁဝ်းလႆႈၵိၼ်သီႇပုၼ်ႈ လႆႈပၼ်ပိူၼ်ႈႁူၵ်းပုၼ်ႈ၊ ၶဝ်ႈသၢၼ် 10 ပႄႇၼႆႉ လႆႈပၼ်ပိူၼ်ႈႁူၵ်းပႄႇ၊ ႁဝ်းလႆႈၵိၼ်သီႇပႄႇၵူၺ်းလူး။ ယွၼ်ႉၼၼ် သိုၵ်းႁၢၼ်ႁဝ်းၶဝ် မႃးႁဵတ်းသိုၵ်းၼႆႉ တႃႇတေၵႂႃႇၶျွတ်ႈၶိုၼ်းၼၼ်ႉဢေႃႈ။ လဵင်ႉၵႆႇ 10 တူဝ် ၽုၵ်ႇၶဝ်ႈလႆႈ 10 ပုင်း လူဝ်ႇလႆႈပဵၼ်တႃႇႁဝ်း။ ၵိၼ်ၵိၼ်လူႇလူႇ ယႃႇႁႂ်ႈလႆႈပၼ်ၽႂ်လၢႆဢေႃႈ။ လူဝ်ႇလႆႈႁဵတ်းႁူင်းယႃမႄႈၵိူတ်ႇလုၵ်ႈဢွၼ်ႇ ယႃႇႁႂ်ႈတၢႆ။ လူဝ်ႇၽုၺ်ႇႁူင်းႁဵၼ်းပၼ်လုၵ်ႈဢွၼ်ႇႁဝ်းသွၼ်လိၵ်ႈဢေႃႈ။ မိူင်းတႆးႁဝ်းၼႆႉ ၶွၼ်ႇၼမ်ႉမၼ်းလီၼႃႇ။ ၼိူဝ်လိၼ်မီး ၼႂ်းလိၼ်မီး မေႃႇငိုၼ်း မေႃႇၶမ်း မေႃႇသႅင်မီး။ တႆးႁဝ်းၼႆႉ ဢမ်ႇၽၢၼ်ဢမ်ႇၵွတ်ႇ၊ ၵွပ်ႈဢမ်ႇမေႃႁဵတ်း ဢမ်ႇမေႃၵိၼ်လႄႈ လႆႈၽၢၼ်လႆႈၵွတ်ႇဢေႃႈ။ သင်ဝႃႈမီးလူင်ပွင်ၸိုင်ႈတႄႉ ႁဝ်းႁဵတ်းလႆႈၵူႈမဵဝ်းယဝ်ႉ။ ႁဝ်းၵႂႃႇယိမ်ဢဝ်ငိုၼ်းၵမ်ႇၽႃႇ ငိုၼ်းၼွၵ်ႈမိူင်းမႃးႁဵတ်းတႃႇတႆးႁဝ်း။ ႁူင်းၵၢၼ်ယႂ်ႇလူင် ႁူင်းၸၢၵ်ႈႁုင်လဵၵ်း ႁူင်းၸၢၵ်ႈတေႃးႁုၵ်ႇ တေႃးသိူဝ်ႈ ႁိူဝ်းမိၼ် ႁူင်းယႃ ႁူင်းႁဵၼ်း တၢင်းလူတ်ႉႁွတ်ႈၽႅဝ် ၵူႈဝၢၼ်ႈၵူႈဢိူင်ႇ ႁဝ်းလူဝ်ႇႁဵတ်းဢေႃႈ။ ႁဝ်းမွင်းပိူၼ်ႈဢမ်ႇလႆႈလူး၊ ႁဝ်းလူဝ်ႇႁႂ်ႈမီးၸိူင်ႉၼၼ်လႄႈ ၸင်ႇႁွင်ႉသူမႃးႁဵတ်းသိုၵ်းဢေႃႈ။ ပေႃးဢမ်ႇလမ်းပႅတ်ႈၽူႈၶဵၼ် သမ်ႉတေႁဵတ်းႁိုဝ်ႁဵတ်း။ ထီႉၼိုင်ႈၼၼ်ႉ လူဝ်ႇလမ်းၶဵၼ်ဢွၼ်တၢင်း၊ ထွမ်ႇၶေႃႈၸီႉသင်ႇသေလမ်း၊ လႆႈၵိၼ်ၶဝ်ႈၵေႃႈလမ်း ဢမ်ႇလႆႈၵိၼ်ၶဝ်ႈၵေႃႈလမ်း၊ လမ်းတိၵ်းတိၵ်း။ ပေႃးလမ်းယဝ်ႉ ႁဝ်းလူဝ်ႇႁဵတ်းၵၢၼ်ႁဝ်းဢေႃႈ။ ၵဝ်ပဵၼ်ၸွမ်ပွင်သိုၵ်းသူၼႆႉ ၵဝ်ထွမ်ႇတူၺ်းၼိူဝ်ႉလိူတ်ႈၼႂ်းတူဝ်ၶိင်းၵဝ်တႄႉ ၵဝ်ယင်းတေႁဵတ်းၵေႃႉသူထႅင်ႈ 20 ပီ။ ၼႂ်း 20 ပီၼႆႉ ႁဝ်းမၢင်ႁႂ်ႈမၼ်းတွၼ်းသေထႆး တွၼ်းသေမၢၼ်ႈထႅင်ႈ 5 ပီ။ ပေႃးလႆႈၵွၼ်းၶေႃယဝ်ႉ ထႅင်ႈ 10 ပီ ၵဝ်ယင်းပႆႇတၢႆ တေႁဵတ်းၵေႃႉသူယူႇ။ လူဝ်ႇႁဵတ်းႁႂ်ႈဝၢၼ်ႈမိူင်းႁဝ်းၼႆႉ ႁၢင်ႈလီလိူဝ်ထႆး။ ႁဵတ်းသင်ၵဝ်ဝႃႈၼၼ် လုၵ်ႈၸၢႆးၵဝ်ၵေႃႉၼိုင်ႈ မၢၼ်ႈၵေႃႈလမ်းယိုဝ်းမၼ်း၊ မၼ်းၵေႃႈလႆႈယိုဝ်းမၢၼ်ႈသေ လူင်းမႃး မၼ်းဝႃႈ မၼ်းသေလၢႆမိူင်းတႆးၼႃႇၼႆ။ ၵဝ်ဝႃႈ မႂ်းၶိုၼ်းမိူဝ်း လႆႈ 4 ပီယဝ်ႉ ၵႂႃႇႁၼ်သင်မႃးလႃႇဢေႈ။ ဢလူဝ်း မိူင်းတႆးႁဝ်းၼႆႉ ႁၢင်ႈလီၼႃႇပေႃႈဢိူၺ်း ၼႆဝႃႈ။ ၶႃႈလႆႈႁၼ်မႃးတင်းၼမ်ၼႆႉ ဢၼ်ႁၢင်ႈလီပဵင်းမိူင်းတႆးဢမ်ႇမီး။ မိူင်းတႆးၼႆႉ ႁၢင်ႈလီသေပိူၼ်ႈယဝ်ႉ။ ၶဝ်ႈၼဵဝ်လၢၼ်ႇတႂ်ႈၼႃးၼၢင်းၼၼ်ႉ ၶႅၼ်ႈၶိုၼ်း ပေႃးလႆႈပဵၼ် 3 ဝၼ်းယဝ်ႉ ဢဝ်မႃးပၼ်ႈ ယင်းဢွၵ်ႇၼမ်ႉမၼ်းဢေႃႈ။ လီတၢၼ်ႇၼၼ်ႉၶႃႈပေႃႈ။ ၵူၼ်းမိူင်းၵေႃႈ ၸႂ်လီသိုဝ်ႈယူဝ်းလီႁၵ်ႉၼႃႇ ဝႃႈၼႆတီႈၵဝ်။ ၵဝ်ၵေႃႈဝႃႈ ပေႃးမႂ်းႁူႉႁၵ်ႉၽႅၼ်ႇလိၼ် ႁၵ်ႉၸၢဝ်းၶိူဝ်း ႁူႉတူဝ်သေလၢႆၸိူင်ႉၼႆတႄႉ ၵဝ်ၵေႃႉပဵၼ်ဢူႈၵေႃႈ ၸူမ်းယဝ်ႉ။ ပေႃးၼၼ် ၽဵင်ႇၼမ်ႉၵတ်ႉၶူးသူ ၼမ်ႉၵတ်ႉသူပီႈၼွင်ႉလႄႈ ၼမ်ႉၵတ်ႉသိုၵ်းႁၢၼ်ႁဝ်းၼႆႉ ၸွင်ႇသူတေဢဝ်မိူင်းတႆးလႆႈၶိုၼ်းႁႃႉ ၵဝ်ဝႃႈၼႆ။ ဢဝ်လႆႈၶိုၼ်းၵႂႃႇပေႃႈ။ ဢိူဝ်ႈ လႆႈဢမ်ႇလႆႈၵေႃႈ လူဝ်ႇမၢင်ၵႂႃႇ။ မီးတီႈၵူၼ်းလူင် ႁဵတ်းႁိုဝ်ၵေႃႈ တိုၼ်းလူဝ်ႇဢဝ်ၶိုၼ်းယဝ်ႉ။ သူပဵၼ်သိုၵ်းႁၢၼ်ယဝ်ႉ ၸွမ်ပွင်သိုၵ်းပဵၼ်ၽႂ် ယင်းပႆႇႁူႉလႄႈ မိူဝ်ႈၼႆႉတႄႉ ၵဝ်မႃးၼႄၼႃႈၼႄတႃပၼ်သူဢေႃႈ။ ၸိုဝ်ႈၵဝ်ႁွင်ႉ ၶုၼ်သႃႇ ပဵၼ်ၶိူဝ်းလွႆမေႃႇ။ ၸိုဝ်ႈမႄႈႁွင်ႉ ၼၢင်းသႅင်ၸုမ်ႇ။ ၸိုဝ်ႈဢူႈ ၶုၼ်ဢၢႆႈ။ သြႃႇတပႄးၵၼ် လူဝ်ႇႁူႉၸိုဝ်ႈၵၼ်ဝႆႉလူး။ လုၵ်ႈလၢၼ်ႁဝ်းၵိူတ်ႇမႃး ႁႂ်ႈၶိုတ်းၵၢပ်ႈလႄႈ ၸင်ႇလႆႈဢွၼ်ၵၼ်မႃးႁဵတ်းၵၢၼ်ဢၼ်ၼႆႉဢေႃႈ။ တႆးၼင်ႇၵၼ် ႁဵတ်းသင်ၽိတ်းၵၼ်၊ ၵူဝ်းၵၢင်ႉၼင်ႇၵၼ် ႁဵတ်းသင်ၽိတ်းၵၼ်။ ၶဝ်ဢဝ်မုၵ်ႉၸုမ်းယဵၼ်းပဵၼ်ၶွင်သုၼ်ႇတူဝ်ၶဝ်လႃႈ။ ၵွႆဢိူဝ်ႈ၊ ၵဝ်ၼႆႉ ဢမ်ႇဢဝ်ပဵၼ်ၶွင်သုၼ်ႇတူဝ်လူး။ ႁဝ်းၸိူဝ်းၼႆႉ ပဵၼ်တႆးၵေႃႉၵၼ်၊ သိုၵ်းပဵၼ်သိုၵ်းၽႅၼ်ႇလိၼ် သိုၵ်းၵူၼ်းမိူင်းဢေႃႈ။ ၵဝ်ၵေႃႈပဵၼ်ၵူၼ်းၼႂ်းမုၵ်ႉၸုမ်းၵေႃႉၼိုင်ႈဢေႃႈ။ ငိုၼ်းၶမ်းပေႃးၵဵဝ်ႇၵပ်းမုၵ်ႉၸုမ်း မႅင်ႇၵၼ်ၸႂ်ႉ၊ ပေႃးဢမ်ႇပေႃး ၽွမ်ႉၵၼ်ႁႃ ၽွမ်ႉၵၼ်ဢိုပ်းဢေႃႈ။ ႁူဝ်တေႃႇတိၼ်လႄႈငိုၼ်းသႂ်ႇ ၶဝ်ႈၵိၼ်သႂ်ႇသူပ်းၼႆႉ မႅင်ႇၽဵင်ႇၽဵင်ႇပဵင်းပဵင်းၵၼ်ဢေႃႈ။ ငိုၼ်းပေႃႈမႄႈၵူၼ်းမိူင်း ႁဝ်းဢမ်ႇၶၢၼ်းသေပႅၵ်ႉ။ ဢဝ်ငိုၼ်းမုၵ်ႉၸုမ်းၵႂႃႇသိုဝ်ႉသိၼ်ႈတူင်ႇလႆႈမႃးပၼ်မေးႁဝ်းၼုင်ႈၵေႃႈ ၵဝ်ဢမ်ႇႁဵတ်းသေပွၵ်ႈ။ ဢဝ်ငိုၼ်းမုၵ်ႉၸုမ်းမႃးႁဵတ်းတႃႇသုၼ်ႇတူဝ်ၵေႃႈဢမ်ႇမီး။ ၵူၺ်းၵႃႈ ၼမ်ႉၵတ်ႉၵဝ် လႆႈႁႃငိုၼ်းပၼ်မုၵ်ႉၸုမ်းတႄႉ ၼမ်ၼႃႇ။ မုၵ်ႉၸုမ်းထုၵ်ႇၼီႈၵဝ် 200 လၢၼ်ႉပၢႆဢိူဝ်ႈ။ ၽႂ်ၵေႃႈဢမ်ႇတႅၼ်းၵဝ်လႆႈ။ ယွၼ်ႉၼၼ် ႁဝ်းလူဝ်ႇဢဝ်ၶိုၼ်းမိူင်းတႆးၼႆႉ သိုၵ်းႁၢၼ်ၶဝ်လူဝ်ႇပွင်ႇၸႂ်ဢိူဝ်ႈ။ တႆးႁဝ်းၼႆႉ ထုၵ်ႇၼင်ႈၼိူဝ်တၢင်ႇငိုၼ်းတၢင်ႇၶမ်း ၼွၼ်းၼိူဝ်ၵူႇငိုၼ်းၵူႇၶမ်းယူႇ။ ၵွပ်ႈပိူဝ်ႈႁဝ်းဢမ်ႇၽွမ်ႉၵၼ်လႄႈ ပိူၼ်ႈမႃးဢဝ်ၵႂႃႇမူတ်း။ မေႃႈငိုၼ်းၼမ်ႉတူႈၵေႃႈ ပိူၼ်ႈမႃးဢဝ်ၵႂႃႇ။ တႆးႁဝ်းဢမ်ႇလႆႈၸမ်။ ႁဝ်းတေဢဝ်ၶိုၼ်းမူတ်းမူတ်းယဝ်ႉ။ တႆးႁဝ်းတေလႆႈယူႇႁိူၼ်းပဵၼ်လၢႆသိပ်းၸၼ်ႉ။ တႆးႁဝ်းတေလႆႈယူႇလီၵိၼ်လီ။ မိူင်းတႆးႁဝ်းတေႁၢင်ႈလီသေပိူၼ်ႈ။ ႁဝ်းလူဝ်ႇထွမ်ႇၵႂၢမ်းလီလီ ယႃႇပေႁႂ်ႈမီးလွင်ႈတွပ်ႇထဵင်ၵူဝ်ႁႄသင်သေမဵဝ်း။ ပိူၼ်ႈသွၼ်ႁဝ်းသင် မိူဝ်ႈႁဝ်းၼွၼ်းၼၼ်ႉ သႂ်ႇၼႂ်းၸႂ်ၼႂ်းၶေႃးသေ ဝူၼ်ႉတူၺ်းထႅင်ႈ။ ၵဝ်ၼႆႉ ထုၵ်ႇငၢၼ်းၸိူင်ႉႁိုဝ်။ ပေႃးၶႂ်ႈႁႂ်ႈၸိုဝ်ႈသဵင်ႁဝ်းဢွၵ်ႇ ၵၢၼ်ပိူၼ်ႈဢမ်ႇႁတ်းႁဵတ်း ႁဝ်းလူဝ်ႇႁတ်းႁဵတ်း။ ၸိူင်ႉၼင်ႇဢၢႆႈၺုၼ်ႉ ငဝ်ႈၸုမ်းလူင်ၼႆႉဢိူဝ်ႈ။ ယွၼ်ႉၼၼ် ႁဝ်းလူဝ်ႇမီးၸႂ်ဢွၼ်ႁူဝ်လႆႈ။ သူၸိူဝ်းၼႆႉ ၸႃႉၵူႈၵေႃႉ ၼိုင်ႈၵေႃႉထိင်း 10 ၵေႃႉၵူၺ်းလႃႈ။ ႁဝ်းမီး 20,900 ၵေႃႉယဝ်ႉ။ ပေႃးသူထိင်းလႆႈ 100 ႁဝ်းမီးလၢၼ်ႉပၢႆယဝ်ႉဢိူဝ်ႈ။ ႁဝ်းမွင်းသူပဵၼ်ၵူၼ်းၸိူင်ႉၼၼ်ဢိူဝ်ႈ၊ ၸင်ႇဝႃႈဢဝ်သူမႃးသွၼ်ဢိူဝ်ႈ။ ၼႂ်းလေႃးၵႃႉၼႆႉ မီးၽႅၼ်ႇလိၼ်ယဝ်ႉ ၸင်ႇမီးတပ်ႉသိုၵ်း၊ မီးတပ်ႉသိုၵ်းယဝ်ႉ ၸင်ႇမီးလူင်ပွင်ၸိုင်ႈ။ တႆးႁဝ်းၼႆႉ ၵွပ်ႈပိူဝ်ႈၵူႈၵေႃႉဢမ်ႇႁဵတ်းသိုၵ်းလႄႈ ဢမ်ႇမီးတပ်ႉသိုၵ်း ၸင်ႇဢမ်ႇမီးလူင်ပွင်ၸိုင်ႈ။ ယွၼ်ႉၶႂ်ႈမီးလူင်ပွင်ၸိုင်ႈလႄႈ လႆႈၶၢမ်ႇတုၵ်ႉၶၢမ်ႇယၢပ်ႇၶၢမ်ႇသုမ်း ဢၼ်ဝႃႈၼၼ်ႉ ၵူႈၵေႃႉလူဝ်ႇပွင်ႇၸႂ်။ သူပ်းတႄႉဝႃႈ ႁၵ်ႉၽႅၼ်ႇလိၼ် ႁၵ်ႉၵူႈၸၢဝ်းၶိူဝ်း သမ်ႉၵႂႃႇလၵ်ႉၸူၼ်ပိူၼ်ႈၼႆ ၸွင်ႇမၼ်းထုၵ်ႇမႅၼ်ႈႁႃႉ။ ပေႃးႁဝ်းႁၵ်ႉၶဝ်တႄႉ ႁဝ်းလူဝ်ႇၵႅတ်ႇၶႄႁႄႉၵင်ႈပၼ်ၽေးၶဝ်ဢိူဝ်ႈ။ ႁဝ်းႁၵ်ႉၸိုင်ႈတႆး ႁဝ်းသမ်ႉဢမ်ႇမႃးႁဵတ်း ၽႂ်တေမႃးႁဵတ်းပၼ်ႁဝ်း။ ႁဝ်းၵေႃႉလဵဝ်ၵူၺ်း ၸွင်ႇသမ်ႉတေႁႄႉၵင်ႈပၼ်လႆႈ။ ၽူႈၶဵၼ်သမ်ႉမီးႁိူဝ်းမိၼ် လူတ်ႉတႅင်ႉ ၵႃးၸၢၵ်ႈ ၵွင်ႈၸၢၵ်ႈ၊ ၵဝ်ၵေႃႉလဵဝ်ၵူၺ်း ယိပ်းၵွင်ႈ M16 ၸွင်ႇတေၶဵင်ႇလႆႈႁိူဝ်းမိၼ်ပိူၼ်ႈ။ ပေႃးဢမ်ႇလႆႈၼႆ ႁဝ်းလူဝ်ႇၽွမ်ႉၵၼ်။ ႁိူဝ်းမိၼ်လူတ်ႉတႅင်ႉမႃးၵေႃႈ ႁဝ်းလူဝ်ႇယိုဝ်းလႆႈ။ ၽူႈၶဵၼ်မႃး 100 1000 10,000 ၵေႃႈ ႁဝ်းလူဝ်ႇၽွမ်ႉၵၼ်သေ ယိုဝ်းလႆႈၵႂႃႇ။ ႁႂ်ႈတၢင်းႁၵ်ႉႁဝ်းမႅၼ်ႈၼႆ ဢၼ်လႂ်ၶိုၵ်ႉလိုၵ်ႉ မုၵ်ႉၸုမ်းဢိူဝ်ႈ။ ပေႃးဢမ်ႇမီးမုၵ်ႉၸုမ်း ၸွင်ႇၵူၼ်း 2000 ပၢႆ တေမႃးၶွၼ်ႈၵၼ်လႆႈ။ ပေႃးဢမ်ႇမီးၶဝ်ႈၵိၼ် ၶူဝ်းသိုၵ်း ငိုၼ်းလိူၼ် ၸွင်ႇသူတေမႃးသွၼ်ၼမ်ႉၵတ်ႉတီႈၼႆႈလႆႈ။ ၼႆႉႁဝ်းမီးတဵမ်ထူၼ်ႈ ၼၢဝ်ဢမ်ႇယူႇလီၵေႃႈ မီးႁူင်းယႃ သွၼ်ၵၢၼ်သိုၵ်း မီးၼမ်ႉၵတ်ႉယဝ်ႉ။ ႁႂ်ႈမီးၵွင်ႈမီးမၢၵ်ႇ ၵႂႃႇယိုဝ်းၽူႈၶဵၼ်ၵေႃႈ လူဝ်ႇတဵမ်ထူၼ်ႈဢိူဝ်ႈ။ သင်ဝႃႈ ၸႂ်ႁၵ်ႉၸိူဝ်ႉၶိူဝ်းယဝ်ႉ ႁၵ်ႉမုၵ်ႉၸုမ်း။ မုၵ်ႉၸုမ်းၼႆႉလမ်ႇလွင်ႈ၊ မုၵ်ႉၸုမ်းၼႆႉပဵၼ်ႁိူၼ်းသူယဝ်ႉ။ ဢၼ်လမ်ႇလွင်ႈသေမုၵ်ႉၸုမ်းသမ်ႉ ၵူၼ်းလူင်ၽူႈဢွၼ်ႁူဝ်။ ၵူၼ်းလူင်ၽူႈၼမ်းၼႆႉ လူဝ်ႇမီးၸႂ်ၽြႃးတြႃး၊ ၸႂ်တြႃးထုၵ်ႇမႅၼ်ႈ၊ ၸႂ်ၽဵင်ႇပဵင်း၊ ၸႂ်ႁၢႆႉငၢၼ်၊ ၸႂ်ဢွၵ်းဢေႃလႅတ်း၊ လူဝ်ႇမီးၼမ်ႉမိုဝ်းသုင်၊ လူဝ်ႇမီးၼမ်ႉၵတ်ႉႁႃငိုၼ်း၊ ၼမ်ႉၵတ်ႉတိုၵ်းသိုၵ်း၊ ၼမ်ႉၵတ်ႉသိုဝ်ႉမၢၵ်ႇသိုဝ်ႉၵွင်ႈ သွၼ်လုၵ်ႈၼွင်ႉတပႄး၊ ၼမ်ႉၵတ်ႉၸိူဝ်းၼႆႉ လူဝ်ႇတဵမ်ထူၼ်ႈ။ ၵွပ်ႈၼႆ ပေႃးသူႁၵ်ႉၸိူဝ်ႉၶိူဝ်းၽႅၼ်ႇလိၼ် လူဝ်ႇႁၵ်ႉမုၵ်ႉၸုမ်းလႄႈ ၵူၼ်းလူင်ဢွၼ်တၢင်း။ ႁၵ်ႉၸိူဝ်းၼႆႉယဝ်ႉ လူဝ်ႇႁၵ်ႉတူဝ်ႁဝ်းထီႉသုတ်း၊ ႁဵတ်းႁႂ်ႈတူဝ်ႁဝ်းၶႅင်ႁႅင်း၊ ၸႂ်ႉႁဵတ်းသင်ႁႂ်ႈလႆႈ ႁႂ်ႈလႅတ်းသႅဝ်းသေပိူၼ်ႈ။ ၼမ်ႉၵတ်ႉသင်ၵေႃႈ ႁႂ်ႈတဵမ်ထူၼ်ႈၼႆၸိုင် ၸင်ႇၶူပ်းမႅၼ်ႈဝႃႈ ႁဝ်းႁၵ်ႉၶိူဝ်း ႁၵ်ႉၽႅၼ်ႇလိၼ်ဝၢၼ်ႈမိူင်းဢိူဝ်ႈ။ သူပ်းတႄႉဝႃႈ ႁၵ်ႉမုၵ်ႉၸုမ်း ႁၵ်ႉၵူၼ်းလူင်၊ တူဝ်ႁဝ်းသမ်ႉၵႂႃႇသူႇယႃႈ ဢၢပ်ႈပၼ်ၵွင်ႈဢီႈသင်ၵေႃႈ ဢမ်ႇမေႃယိုဝ်း၊ ႁႅင်းမႅၵ်ႇၵေႃႈဢမ်ႇမီး၊ ပဵၼ်ၶီႈယႃႈၶီႈၽိၼ်ႇယူႇတႄႉ မၼ်းႁိုဝ်ၵႂႃႇငၢမ်ႇၵၼ်။ လၢတ်ႈၵႂၢမ်းလူဝ်ႇႁႂ်ႈမၼ်းၶဝ်ႈဝွင်ႇ၊ ႁဵတ်းၵၢၼ်ႁႂ်ႈမၼ်းၶဝ်ႈပိူင်။ ႁဝ်းလူဝ်ႇႁူႉဝႃႈ ၽႅၼ်ႇလိၼ်ၸိုင်ႈတႆးႁဝ်းၼႆႉ မၼ်းဢမ်ႇၸႂ်ႈၶွင်မၢၼ်ႈ ၶွင်ၶႄႇ ၶွင်ၵလႃး၊ ပဵၼ်ၶွင်ၸိူဝ်းဢၼ်ၵိူတ်ႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၵူႈၸၢဝ်းၶိူဝ်း။ ပေႃးႁဝ်းႁဵတ်းၼႆႉ ႁႂ်ႈႁဝ်းလႆႈၸမ် မၼ်းၸၢင်ႈၶိုၼ်ႈသုင် ၸၢင်ႈလီ ၸၢင်ႈၶိုတ်းၵၢပ်ႈ ၸၢင်ႈမိူၼ်မိူင်းပိူၼ်ႈဢိူဝ်ႈ။ တႆးႁဝ်းယင်းမီးၵူၼ်းယွၼ်းၵိၼ်ၶဝ်ႈ ၵူၺ်းၵႃႈ ပီၼႆႉတေမီးၵူၼ်းဢိုပ်းၶဝ်ႈ။ ၵွပ်ႈၶဝ်ႈဢမ်ႇလီ ဢမ်ႇဢွၵ်ႇႁူင်း ၼႆႉၵေႃႈယင်းပဵၼ်ပျႃႉသၼႃႇလူင်ဢၼ်ၼိုင်ႈ။ မိူဝ်ႈလဵဝ်ၵေႃႈ ပေႃးပၢႆႈမႃးယဝ်ႉ။ မိူဝ်ႈလဵဝ်ၵေႃႈ သူၵေႃႈတိုၵ်ႉမႃးယူႇယဝ်ႉယဝ်ႉ။ ၸုပ်ႈသူၼႆႉ ႁဝ်းဢၢၼ်းဝႆႉ 3000၊ ၸုပ်ႈတေမႃးၵေႃႈ 3000၊ ပီတေမႃး ႁဝ်းဢၢၼ်းၼိုင်ႈၸုပ်ႈ 5000 တေႃႇ 7000။ ပေႃးသူၸိူဝ်းၼႆႉၵႂႃႇၵေႃႈ တဵမ်မိူင်းတႆးယဝ်ႉ။ ႁဝ်းၵေႃႈပေႃးယဝ်ႉ သိုၵ်းမႂ်ႇမိူင်းတႆးၼႆႉ ဢမ်ႇလူဝ်ႇႁွင်ႉ ဢမ်ႇလူဝ်ႇၵဵပ်း တေမႃးႁင်းၵူၺ်း။ ၼႆႉပဵၼ်ဢၵျၢင်ႉတၢင်းယၢမ်ႈတႆးမဵဝ်းၼိုင်ႈ။ ပေႃးထိုင်ပီ 1994 ထိုင် 1996 ၸိုင် ၵဝ်လမ်းသွၼ်ႇဝႆႉ သိုၵ်းႁဝ်းၼႆႉ တေၼမ်သေမၢၼ်ႈ။ မၼ်းမီးၼိုင်ႈၵေႃႉ ႁဝ်းမီးသၢမ်ၵေႃႉ၊ မၼ်းမီး 100,000 ႁဝ်းမီး 300,000 ယဝ်ႉ။ ပေႃးထိုင်ယၢမ်းၼၼ်ႉ ႁဝ်းၶႂ်ႈတိုၵ်းၵေႃႈလႆႈ၊ ဢမ်ႇတိုၵ်းသေ ႁွင်ႉမႃးဢုပ်ႇၼိူဝ်ၽိူၼ်ႁဝ်းၵေႃႈလႆႈ၊ မၼ်းၵေႃႈတေမႃး။ ပေႃးႁဝ်းဢမ်ႇမီးႁႅင်းတၢၼ်ႇၼၼ်ႉ ႁဵတ်းမွၵ်ႇယႃႈၶဝ်ႈတႅၵ်ႇသေ ယွၼ်းၵႂႃႇဢုပ်ႇပိူၼ်ႈၵေႃႈ တေဢဝ်တိၼ်ပိတ်ႉပႅတ်ႈၵွၼ်ႇဢေႃႈ။ သင်ဝႃႈႁႅင်းၼႆႉ လမ်ႇလွင်ႈသေပိူၼ်ႈ၊ ပေႃးႁႅင်းႁဝ်းယႂ်ႇ ပိူၼ်ႈတေၶုပ်ႉၵၢၼ်း ဢဝ်ၽိူၼ်မွၵ်ႇယႃႈၶဝ်ႈတႅၵ်ႇမႃးႁပ်ႉႁဝ်း၊ တႅမ်ႈလိၵ်ႈၵႂႃႇၵေႃႈ ပိူၼ်ႈတေထွမ်ႇ ၵွပ်ႈပိူဝ်ႈပိူၼ်ႈၵူဝ်ႁဝ်း။ သိုၵ်းႁၢၼ်ႁဝ်းၶဝ် ၸိူဝ်းဢၼ်ပႆႇလႆႈလူင်းႁူင်းၽိုၵ်းသွၼ်လႄႈ လႆႈလိူၵ်ႈဝႆႉ 300 ၵေႃႉ တႃႇၵႂႃႇၸွႆႈထႅမ်လွႆလၢင်းၼၼ်ႉ ဝႆႉၸႂ်ၵႅၼ်ႇၵႅၼ်ႇၶႅင်ၶႅင် ၵဝ်ပၼ်ႁႅင်းသူတႄႉတႄႉ။ လႆႈဝႃႈသွၼ်ၵၼ်ၶိုင်ႈၼိုင်ႈ ၵႂႃႇသွၼ်ၵၼ်ထူပ်းမိုဝ်းၼႂ်းသိုၵ်းၶိုင်ႈၼိုင်ႈယဝ်ႉ။ ႁႂ်ႈပဵၼ်သိုၵ်းငၢၼ် သိုၵ်းၸႅတ်ႈ သိုၵ်းၸႃႉ၊ ႁႂ်ႈပဵၼ်သိုၵ်းဢဝ်သရေႇတၢင်တႆးၵေႃႉၼိုင်ႈလႄႈ ၵွပ်ႈမႂ်းၵေႃႉၼိုင်ႈ ယႃႇႁႂ်ႈတႆးၺၢမ်ႇ၊ ယႃႇႁႂ်ႈပိူၼ်ႈလႃႇႁဝ်း၊ ႁႂ်ႈပဵၼ်ၵူၼ်းၸၢင်ႈၶျွတ်ႈသရေႇတႆးႁဝ်း။ ၵူၼ်းၼႆႉ ပေႃးဢမ်ႇထိုင်ဝၼ်းတၢႆ တိုၼ်းဢမ်ႇတၢႆ။ ၵေႃႉၸၢႆးၼႆႉ ၵၢၼ်မီးတီႈလႂ်ၵႂႃႇတီႈၼၼ်ႈ၊ ပဵၼ်ၵူၼ်းသေဝႄႈၵၢၼ်ဝႄႈတီႈၼႆႉ ဢမ်ႇၸႂ်ႈၵူၼ်းၸၢႆး။ ပိူၼ်ႈၸဵပ်းပိူၼ်ႈၶၢမ်ႇယၢပ်ႇ ႁဝ်းလူဝ်ႇပဵၼ်ၸွမ်းပိူၼ်ႈလႆႈ။ ၶဝ်ၵေႃႈတေတႅၵ်ႇၵၼ်ယဝ်ႉ။ ပေႃးဝႃႈတႅၵ်ႇၵၼ် တေမိူၼ်ၵူဝ်းၵၢင်ႉ၊ ၶဝ်ၼင်ႇၵၼ် တေယိုဝ်းၵၼ် ၽၼ်းၵၼ်ၶိုၼ်း။ ၵွပ်ႈၶဝ်ဢဝ်ၶွင်မုၵ်ႉၸုမ်း ႁဵတ်းၶွင်သုၼ်ႇတူဝ် ႁဵတ်းတႃႇလုၵ်ႈမေးၶဝ်လူး။ ၵဝ်ၼႆႉ မီးသိူဝ်ႈၶူဝ်း မီးၵွင်ႈ မီးမၢၵ်ႇၵွင်ႈၵေႃႈ သူင်ႇပၼ်ၵူၼ်းသိုၵ်း တီႈၼႃႈသိုၵ်းဢွၼ်တၢင်း။ တပႄးမၢင်ၵေႃႉ ၶႂ်ႈယွၼ်းဝႆႉလဝ်းလီမၼ်း။ ၵဝ်ဝႃႈ မႂ်းယူႇတၢင်းလင်လူင်၊ မူတ်ႉမႅင်းၵေႃႈ မႂ်းဢမ်ႇလႆႈယိုဝ်း၊ ပိူၼ်ႈယူႇၼႃႈသိုၵ်းၼႆႉ မႂ်းဢမ်ႇႁူႉႁႃႉၼႆ လႆႈလႃႇတႃႇသေႇ။ ပေႃးဢဝ်ၵဝ်ဝႃႈ ၵဝ်ယင်းဢမ်ႇဢဝ်သေလဝ်းၵွၼ်ႇဢေႃႈ။ ပေႃးသူတင်းၼႃႈငၢၼ်ယူႇ ၸၢင်ႈမီးသင်မႃးယိုဝ်းႁဝ်း။ ႁဝ်းမႃးယဝ်ႉ ယႃႇပေၺႅမ်ႉမၢင်လႄႈၼႆ ၵႂႃႇပၼ်ႁႅင်းၶဝ်။ သိုၵ်းဢၼ်သွၼ်ဝႆႉ မီးယူႇ 2000 ပၢႆ။ ၸွမ်ပွင်သိုၵ်းဝႃႈ ပေႃးလူဝ်ႇၵေႃႈ တေသူင်ႇမႃးမူတ်းမူတ်း၊ လူဝ်ႇတူဝ်မၼ်းၸဝ်ႈၵေႃႈ တူဝ်မၼ်းၸဝ်ႈတေမႃး။ ၵူၺ်းၵႃႈ မၼ်းၸဝ်ႈဝႃႈ ဢမ်ႇလူဝ်ႇတိုၵ်း၊ ပဵၼ်ၵူၼ်းမိူင်းတႆးၼင်ႇၵၼ် ဢီးလူၸႂ်ၶဝ်။ ပေႃးၶဝ်မႃးၵေႃႈ ႁဝ်းၶၢမ်ႇယိုဝ်း ၵူၺ်းယႃႇပေၵႂႃႇယိုဝ်းၶဝ်။ မိူဝ်ႈလဵဝ် ၶဝ်ပႆႇႁူႉတူဝ်ၵေႃႈ ထႅင်ႈ 7-8 လိူၼ် 1 ပီ ၶဝ်တေႁူႉတူဝ်ယဝ်ႉ။ ၵူၺ်းၵႃႈ ယႃႇပေပၼ်တပ်ႉႁဝ်းသုမ်း၊ ပေႃးတပ်ႉဢမ်ႇသုမ်း မိူၼ်တင်းႁဝ်းပေႉယဝ်ႉ။ ၸူဝ်ႈႁဝ်းတိုၵ်းမႃးၼႆႉ 1 တေႃႇ 20 ဢေႃႈ။ ႁဝ်းတၢႆၼိုင်ႈၵေႃႉ ၶဝ်တၢႆ 20 ၵေႃႉ၊ ႁဝ်းမၢတ်ႇၼိုင်ႈၵေႃႉ ၶဝ်မၢတ်ႇ 20 ၵေႃႉဢေႃႈ။ ၵွပ်ႈၼၼ် ၸိူဝ်းဢၼ်တေဢွၵ်ႇတၢင်းၵေႃႈ ႁႂ်ႈမီးၸႂ်သိုဝ်ႈ ၸႂ်ယူဝ်း ၸႂ်ၸူမ်း။ ၸိူဝ်းဢၼ်ၵိုတ်းဝႆႉသွၼ်ၵၢၼ်သိုၵ်းၼႆၵေႃႈ သိုၵ်းမႂ်ႇတိုၵ်ႉမႃးယူႇတိၵ်းတိၵ်းလႄႈ တီႈယူႇတီႈသဝ်းဢမ်ႇမီး။ ၶူးသူ ႁူဝ်ထႅဝ်သူ ႁူဝ်ၸုမ်းသူ တေၸူဝ်းသူႁဵတ်း။ လိူဝ်ၼၼ်ႉ ႁဵတ်းတႃႇလုၵ်ႈမေးၵူၼ်းသိုၵ်းႁဝ်း ဢၼ်ၶဝ်ၸဝ်ႈယၢပ်ႇမႃး 20-30 ပီ ထိုင်မိူဝ်ႈလဵဝ် ႁေႃႁိူၼ်းၶဝ်ၵေႃႈပႆႇမီး။ တၢင်းၽိုၵ်းတၢင်းႁဵတ်း ၵူၼ်းသိုၵ်းႁဝ်းၵေႃႈ တေမေႃႁဵတ်းႁိူၼ်း ႁဵတ်းၶူဝ်။ ဢၼ်ႁဝ်းႁဵတ်းဝႆႉၼၼ်ႉ မၼ်းၵိုၵ်းၵမ်ႇၽႃႇၵိုၵ်းပိုၼ်းဢေႃႈ။ ဝၢၼ်ႈၼႃးမႂ်ႇၼႆႉ ပဵၼ်သိုၵ်းႁဝ်းႁဵတ်းလွၼ်ႉလွၼ်ႉ။ လိူဝ်သေၶူးသူ ႁူဝ်ထႅဝ်သူ ၸုမ်းသူ သွၼ်သူ ၵဝ်ၵေႃႈ တေၵႆႉမႃးပၼ်ဢၵျၢမ်ႇၺၢၼ်ႇသူ တေၵႆႉမႃးႁဵတ်းၵေႃႉသူ ပၼ်ႁႅင်းသူယူႇ။ ထွမ်ႇၵႂၢမ်းႁူဝ်ထႅဝ်ႁူဝ်ၸုမ်း ယူႇၸွမ်းလၵ်းမၢႆ။ သိုၵ်းဢၼ်မီးၼႂ်းၵမ်ႇၽႃႇၼႆႉ ပိူၼ်ႈဢဝ်လၵ်းမၢႆထိင်းလွၼ်ႉလွၼ်ႉ။ ပေႃးယႃႉလၵ်းမၢႆၵေႃႈ တေၺႃးတမ်ႇ၊ ၺႃးၵေႃႈ ဢမ်ႇလူဝ်ႇဢၢႆ ဢမ်ႇလူဝ်ႇၶီ။ ၸႂ်ႉၶုတ်းထၢင်ၶီႈၵေႃႈ ႁဝ်းလူဝ်ႇၶုတ်း၊ ၸႂ်ႉၶုပ်ႉၶဝ်ႇ လူဝ်ႇၶုပ်ႉၶဝ်ႇ။ ၼႆႉပဵၼ်ၾိင်ႈထုင်းသိုၵ်း ပေႃးဢမ်ႇၽိတ်းတႄႉ လီသေပိူၼ်ႈ။ ႁူဝ်ထႅဝ်ၸုမ်းၵေႃႈ ႁႂ်ႈဢွၵ်ႇၸႂ်သွၼ်ဝႃႈ ပဵၼ်လုၵ်ႈၼွင်ႉတပႄး လုၵ်ႈလၢၼ်ႁဝ်းသဵင်ႈသဵင်ႈ။ သိုၵ်းမႂ်ႇၵေႃႈ လူဝ်ႇမၢတ်ႈႁူဝ်ထႅဝ်ႁူဝ်ၸုမ်း ပဵၼ်ပီႈပဵၼ်ၼႃႉပဵၼ်ဢဝ်ႁဝ်း။ ႁူဝ်ပဝ်ႈလူင်ႁဝ်း ၸွမ်သိုၵ်းၵေႃႈ လူဝ်ႇမၢတ်ႈပဵၼ်ပေႃႈမႄႈႁဝ်း ၼင်ႇၵၼ်လူဝ်ႇမၢတ်ႈၵၼ်။ ပိူၼ်ႈမၢတ်ႈႁဝ်း ႁဝ်းမၢတ်ႈပိူၼ်ႈ ၵၢၼ်ပိူင်ၵေႃႉၼႆႉ ႁိုဝ်တေၵႂႃႇမီးလွင်ႈထဵင်သင်ၵၼ်။ ပိူၼ်ႈမၢတ်ႈႁဝ်း ႁဝ်းမၢတ်ႈပိူၼ်ႈ ၵၢၼ်ပိူင်ၵေႃႉၼႆႉ ႁိုဝ်ၵႂႃႇမီးလွင်ႈထဵင်သင်ၵၼ်။ ၵူၼ်းထဵင်ၵၼ်ၼႆႉ ပဵၼ်ၵူၼ်းၶၢၼ်ႉၵူၺ်း။ ၸႂ်ႉႁဵတ်းသြႃႇႁူဝ်ၼႃႈၵေႃႈဢမ်ႇလႆႈ၊ ၸႂ်ႉႁဵတ်းတပႄးသမ်ႉ ဢမ်ႇၶႂ်ႈၼွမ်းပိူၼ်ႈ။ ၵဝ်ႁူႉတႄႉ မဵဝ်းၼႆႉ လူဝ်ႇႁဵတ်းပူဝ်ႇတူၼ်းၵူၺ်းယဝ်ႉ။ ပၢႆးဝူၼ်ႉၶေႃႈသင်ႇသွၼ် တွၼ်ႈတႃႇၵမ်ႉထႅမ် လွင်ႈႁဵတ်းၵၢၼ် ႁႂ်ႈမီးၼမ်ႉၵတ်ႉ။ ၼိုင်ႈ တႃႇႁႂ်ႈၵၢၼ်လုၵ်ႉပိုၼ်ႉႁဝ်းဢွင်ႇမၢၼ်ၼၼ်ႉ တၵ်းလႆႈၸႂ်ႉလွၵ်းလၢႆးၵူႈလွင်ႈလွင်ႈ။ ထုၵ်ႇဢူၼ်ႈလူဝ်ႇဢူၼ်ႈ ထုၵ်ႇၶႅင်လူဝ်ႇၶႅင်။ ႁဵတ်းၸိူင်ႉႁိုဝ် ၸႂ်ႉလၢႆးသင်ၵေႃႈယဝ်ႉ တီႈဢဵၼ်းဢၢၼ်းလၢႆးလုၵ်ႉပိုၼ်ႉႁဝ်းၼႆႉ လူဝ်ႇၸုၵ်းမႅၼ်ႈၼိူဝ်မူႇပိူင်သဵၼ်ႈတၢင်းႁဝ်း။ လၢႆးလဵၼ်ႈၵၢၼ်မိူင်းၼႆႉ ၵူႈၵေႃႉလူဝ်ႇလဵပ်ႈႁဵၼ်း လူယိူင်ႈၵၢၼ်တီႈပိူၼ်ႈတႄႉတႄႉ။ ပေႃးသင်ႇသွၼ်လၢႆးမၼ်းဢမ်ႇတဵမ်ထူၼ်ႈလႄႈ သမ်ႉႁူႉၸႂ်ႉဢႃႇၼႃႇဢဵၼ်ႁႅင်းၵွင်ႈၵၢင်ႇဢွၼ်ႇသေ ၵုမ်ႇၵႂႃႇၸႂ်ႉၶေႃႈပူင် ၸႂ်ႉလၢႆးတိုၵ်းႁဵတ်းတႄႉ လၢႆးဢွင်ႇမၼ်းတိုၼ်းဝႃႈဢမ်ႇမီး။ ၵွပ်ႈပိူဝ်ႈဢမ်ႇမေႃၸႂ်ႉဢူၼ်ႈၶႅင်ၺၢၼ်ႇၼမ်ႉမိုၵ်ႉလႄႈ ၵမ်းၵမ်းထူပ်းၺႃးလွင်ႈလူႉသုမ်းယူႇ။ သွင် ၵၢၼ်ဢၼ်ထုၵ်ႇလႆႈၸႂ်ႉၺၢၼ်ႇၼမ်ႉမိုၵ်ႉ မီးလွင်ႈလီႁႂ်ႈၵၢၼ်ဢွင်ႇၼၼ်ႉ သင်ဝႃႈလွၵ်းလၢႆးမၼ်းထုၵ်ႇယဝ်ႉလႄႈ ဢမ်ႇဢွင်ႇၸိုင် ထုၵ်ႇၸႂ်ႉဢဵၼ်ႁႅင်းၵွင်ႈၵၢင်ႇၸင်ႇၸႂ်ႉ။ မဵဝ်းၵွင်ႈၵၢင်ႇၼႆႉ ပိူၼ်ႈဢမ်ႇၸႂ်ႉတီႈၵူၼ်းမိူင်း ပိူၼ်ႈၸႂ်ႉတႃႇၵၢၼ်မိူင်း ဢၼ်ဢမ်ႇဢွင်ႇလႆႈၼၼ်ႉၵူၺ်း။ ၵၢၼ်ၼိုင်ႈဢၼ်ၼႆႉ လၢႆးႁဵတ်းလၢႆးလၢတ်ႈမၼ်းၼမ်ၼႃႇ။ လၢတ်ႈၸိူင်ႉႁိုဝ်ၵေႃႈယဝ်ႉ ပေႃးၽႅဝ်တီႈဢဵၼ်းဢၢၼ်းႁဝ်းၵေႃႈလႆႈယဝ်ႉ။ လီဢမ်ႇလီ ၵႂၢမ်းၵေႃႈဢမ်ႇလၢတ်ႈ ၺၢၼ်ႇၵေႃႈဢမ်ႇၸႂ်ႉ ႁူႉၸႂ်ႉၵွင်ႈၵၢင်ႇဢဝ်လၢႆးတိုၵ်းၵူၺ်းၼၼ်ႉ ယၢမ်းလဵဝ်ၸႂ်ႉဢမ်ႇလႆႈယဝ်ႉ။ ႁဵတ်းၵၢၼ်သင်ဢမ်ႇဝႃႈ လူဝ်ႇႁဵတ်းၸွမ်းၶၢဝ်းယၢမ်းၵၢပ်ႈပၢၼ်ၼၼ်ႉ ပေႃးဢမ်ႇမေႃၸႂ်ႉ တၵ်းပဵၼ်လွင်ႈလူႉသုမ်းဢမ်ႇႁၢင်ႉ။ မိူင်းတႆးႁဝ်းလႆႈၶၢမ်ႇတၢမ်ႇၵွပ်ႈဢႃႇၼႃႇဢေႃးၸႃႇလၢႆးတိုဝ်ႉမႃး 45 ပီၼၼ်ႉ ဢမ်ႇမီးၽွၼ်းလီသင်။ သင်ႁဝ်းဢမ်ႇမေႃပိၼ်ႇပႅင်ႇလႅၵ်ႈလၢႆႈႁဵတ်းၸွမ်းၵၢပ်ႈပၢၼ်ၸိုင် ၵူၼ်းမိူင်းဢိၵ်ႇမုၵ်ႉၸုမ်းၵေႃႈ တေဢမ်ႇမီးၽွၼ်းလီသင်။ ႁဝ်းသမ်ႉတေတင်ႈမုၵ်ႉၸုမ်းႁဵတ်းသင်။ ၵူႈၵေႃႉႁူႉၵၢၼ်မိူင်း ႁူႉၽွၼ်းလီၽႅၼ်ႇလီလႄႈ ၵူၼ်းမိူင်းၵွၼ်ႇ ႁဝ်းၸင်ႇတေဢွင်ႇ။ ဢေႃႈၶႃႈ ၼႂ်းတွၼ်ႈၵၢၼ်ၶေႃႈပူင်ၸွမ်ပွင်သိုၵ်း ႁူင်းၽိုၵ်းသွၼ်သိုၵ်းမႂ်ႇ ၸုပ်ႈ 26 မိူင်းမႂ်ႇ ဝၼ်းထီႉ 11 2 လိူၼ် ပီ 1993 ၼၼ်ႉ သုတ်းၵႂႃႇတီႈၼႆႈယဝ်ႉၶႃႈဢေႃႈ။